မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ မီးၶၢဝ်ႇ ၼၢင်းယိင်းၵေႃႉၼႆႉ ၶူၼ်ႁူဝ်ယၢဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ မီးၼၢင်းယိင်းသၢဝ်ၸၢဝ်းဢိၼ်းတီးယႃးၵေႃႉၼိုင်ႈၶႃႈ လႆႈၸိုဝ်ႈဝႃႈပဵၼ်ၼၢင်းယိင်းဢၼ်မီးၶူၼ်ႁူဝ်ယၢဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ ဢၼ်ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇ။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ တေၼူ ထႃႇရီႇယၢၼ်ႇ ပဵၼ် ၶွၼ်ႇထႅၼ်ႉ ၶရီႇဢေႇတိူဝ်ႇ သၢႆတၢင်းႁၢင်ႈလီႁၢင်ႈငၢမ်း။ မၼ်းၼၢင်းဢမ်ႇလႆႈၵႅတ်းၶူၼ်ႁူဝ်မႃးၼႆႉ ၸဵမ်မိူဝ်ႈပီ 2558 ဢမ်ႇၼၼ်ၵေႃႈ မိူဝ်ႈပီ 2015 ပူၼ်ႉမႃးၼႆဢေႃႈ။ မိူဝ်ႈလဵဝ်ၼႆႉ ၶူၼ်ႁူဝ်မၼ်းၼၢင်းၼႆႉ တၢင်းယၢဝ်းမၼ်းၼႆႉၶႃႈၼႃ 8 ၾုတ်ႉပၢႆ 10 ၼိဝ်ႉၶႃႈ၊ 8 ပေပၢႆ 10 ၼိဝ်ႉၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဢဝ်မဵတ်ႉမၼ်းဝႃႈၼႆၵေႃႈ 2.69 မဵတ်ႉၼႆၶႃႈဢေႃႈ။ ဢဝ်မၼ်းၼၢင်းၼႆႉလႄႈ ႁပ်ႉလွင်ႈႁပ်ႉႁွင်းဝႃႈ ပဵၼ်ၵူၼ်းတီႈဢၼ်မီးၶူၼ်ႁူဝ်ယၢဝ်းလိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉ ဝႃႈၸိူင်ႉၼႆယဝ်ႉၶႃႈ။ မၼ်းၼၢင်းလၢတ်ႈဝႃႈ ဝႆႉၶူၼ်ႁူဝ်မႃးၼႆႉ တႄႇၸဵမ်မိူဝ်ႈပီ 2015 ယွၼ်ႉၵွပ်ႈပိူဝ်ႈဝႃႈ ၼႂ်းတူင်ႇဝူင်းဢိၼ်းတီးယႃးၼႆႉ ပေႃးဝႃႈၽူႈယိင်းၶူၼ်ႁူဝ်ယၢဝ်းၼႆၸိုင်ၼႆ ၶဝ်တေသွၼ်ဝႃႈပဵၼ်ၵူၼ်းႁၢင်ႈလီ ပဵၼ်ၽၢင်ႁၢင်ႈၼႆဝႃႈ မၼ်းႁၢင်ႈလီ ပေႃးယဝ်ႉၵေႃႈ ပဵၼ်လွင်ႈၾိင်ႈငႄႈၾိင်ႈထုင်းၶႃႈၼေႃႈ ၼႂ်းပိုၼ်ႉတီႈတီႈၶဝ်ယူႇ ႁဵတ်းၸိူင်ႉၼၼ်ၶႃႈၼႃ။ ၵွပ်ႈၼၼ်လႄႈ မၼ်းၼၢင်းၼႆႉၵေႃႈ တႅပ်းတတ်းသိၼ်ၸႂ် ႁၵ်ႉသႃၶူၼ်ႁူဝ် ႁႂ်ႈမၼ်းယၢဝ်းၸိူင်ႉၼႆမႃးၸိူင်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ လွင်ႈတီႈဢၼ်မၼ်းၼၢင်းမီးၶူၼ်ႁူဝ်ယၢဝ်းထိုင်ၸမ် 3 မဵတ်ႉၸိူင်ႉၼႆတႄႉၵေႃႈ ဢမ်ႇၸႂ်ႈလႆႈဝႃႈလုမ်းလႃးလႆႈငၢႆႈငၢႆႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈလႆႈၸႂ်ႉၶိင်ႇၶၢဝ်းယၢမ်း လႆႈၸႂ်ႉလွင်ႈတၢင်းယိူၼ်ႉၵၢၼ်ႈၶႃႈ။ ပိူင်လူင်မၼ်းၼႆႉတႄႉၵေႃႈ မိူဝ်ႈသၢႆႇႁူဝ် ဝီၶူၼ်ႁူဝ် လႄႈၸိူဝ်းၼႆႉၼႃ လႆႈၸႂ်ႉၶၢဝ်းယၢမ်းပဵၼ်ႁူဝ်ၸူဝ်ႈမူင်းမၼ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈလွင်ႈၶူၼ်ႁူဝ်ယၢဝ်းၼႆၶႃႈဢေႃႈ။ ၶူၼ်ႁူဝ်ယၢဝ်းၸိူင်ႉၼင်ႇၼႆၼႆႉ ပီႈၼွင်ႉၶႃႈ ႁၼ်ထိုင်ဝႃႈႁၢင်ႈလီႁႃႉ ဢမ်ႇၼၼ်ၵေႃႈ လီၵူဝ်ၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းတူင်ႇဝူင်းႁဝ်းၶႃႈၼႆႉ မၢင်တီႈမၢင်တွၼ်ႈ ပိူၼ်ႈၵေႃႈသူင်ၶူၼ်ႁူဝ်ယၢဝ်းၼေႃႈ ၸင်ႇဝႃႈၼၼ်ၶႃႈ။ မၢင်ၵေႃႉၼႆႉ ၶူၼ်ႁူဝ်ယၢဝ်းယၢဝ်းယၢဝ်း ပဵင်းဢႅဝ် ပဵင်းၵုမ်ႇၵူၼ်ႈလႄႈ ၸိူင်ႉၼႆၵေႃႈ ဢမ်ႇၵႅတ်းၶႃႈၼေႃႈ။ ပေႃးဝႃႈၵႂႃႇလႂ်ၼႆ ပိူၼ်ႈၵေႃႈတေယွင်ႈဢၢမ်းဝႃႈ ဢလူဝ်း ၼၢင်းၼၼ်ႉလဝ်ႈၼႃႇ ၶူၼ်ႁူဝ်ယၢဝ်းယၢဝ်းႁေ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်မၢင်တီႈမၢင်မိူင်းတႄႉ ပိူၼ်ႈႁမ်ႉဝႃႈ ၶူၼ်ႁူဝ်ယၢဝ်းၼႆႉတႄႉ မၼ်းပေႃးသၢင်ႇထုၵ်ႇ ႁဵတ်းၸိူင်ႉၼႆၵေႃႈမီးၼေႃႈ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈ ပၢၼ်မိူဝ်ႈလဵဝ် ပီ 2026 ၼႆႉ ၸွင်ႇယင်းတိုၵ်ႉမီးၵူၼ်းလႆႈၸႂ်ၶူၼ်ႁူဝ်ယၢဝ်း ဢၼ်ယၢဝ်းလိူဝ်သေ ပႃႈတႂ်ႈဢႅဝ် ၸိူင်ႉၼႆယူႇၶႃႈႁႃႉၼႆၼေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ႁဵတ်းသင်ၼႆ ၵႃႈပၢၼ်မိူဝ်ႈလဵဝ်ၼႆႉ ၵမ်ႈၼမ်ႁဝ်းၶႃႈ တေႁၼ်ပိူၼ်ႈဝႆႉၶူၼ်ႁူဝ် မွၵ်ႈပူၼ်ႉဢႅဝ်ၸိူင်ႉၼႆၼေႃႈ မၢင်ၸိူဝ်းမၢင်တီႈၶႃႈၵေႃႈၼေႃႈ ႁဝ်းဝႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၵမ်းၼႆႉ ႁဝ်းမႃးဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ။ ဢလူဝ်းၶႃႈ သႂ်ႇမွၵ်ႇႁွမ်တူၺ်းယဝ်ႉၵေႃႈ ဢူဝ်းႁူဝ်း ယၢဝ်းတႄႉယၢဝ်းဝႃႈၶႃႈၼေႃႈ။ မၼ်းၼၢင်းၼႆႉၵေႃႈ လုမ်းလႃးတူၺ်းထိုင်လႆႈတႄႉၶႃႈၼႃႇ ပီႈၼွင်ႉႁဝ်းၼေႃႈ။ ၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်း ဢမ်ႇၼၼ်ၵေႃႈ ပၼ်တၢင်းၶႆႈၸႂ်လႄႈ ၸိူဝ်းၼႆႉၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ ႁပ်ႉထွမ်ႇယူႇတီႈဝဵင်းမူႇၸေႊၶႃႈ ၸႅင်ႈလႅင်းလီယူႇၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းဢမ်ႇၸႂ်ႈတၢင်းၽိတ်းၶႄႇလၢႆလၢႆ ၵူၼ်းမိူင်းတႆးၵေႃႈ လီႁူႉလွင်ႈ ၼႂ်းမိူင်းတႆးဢွၼ်တၢင်း ၸင်ႇၵွႆႈၼႄပိူၼ်ႈ ဢမ်ႇလီၼၼ်ႉ တေထုၵ်ႇဢိူဝ်ႈၼႆၶႃႈဝႃႈ။ ဢေႃႈၶႃႈ ၸႂ်ႈတႄႉၶႃႈၼေႃႈ။ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၵူၼ်းမၢင်ၵေႃႉ မၢင်ၸိူဝ်း မၢင်တီႈၼႆၵေႃႈ ႁဝ်းၶႃႈတေႁၼ်လႆႈဝႃႈ ဢမ်ႇပေႃးၼႄတူဝ်ၸဝ်ႈၵဝ်ႇ ယဝ်ႉၵေႃႈ တေၶႂ်ႈၵႂႃႇၼႄပိူၼ်ႈဝႆႉၵွၼ်ႇ ႁဵတ်းၼႆၼေႃႈ။ မၢင်ၵေႃႉၵူၺ်းၼေႃႈ ၵေႃႈဢမ်ႇၸႂ်ႈၵူႈၵေႃႉၵဝ်ႇ ႁဵတ်းၼႆၼႃႇ။ ၵူၺ်းၼႃႇ ပေႃးဝႃႈႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈၶႃႈၼေႃႈ တူၺ်းၵႂၢင်ႈၵႂၢင်ႈ ဝူၼ်ႉတူၺ်းလီလီၼႆၸိုင် ပီႈၼွင်ႉႁဝ်းၶႃႈ ဝူၼ်ႉတူၺ်းၶႃႈလႃႈ ဢမ်ႇမီးၽႂ်လႆႈႁဵတ်းႁဝ်းလႆႈ ပေႃးဝႃႈႁဝ်းၶႃႈၵႅၼ်ႇၶႅင်။ တူဝ်ယၢင်ႇပိူင်တႅၵ်ႈမၼ်း ႁဝ်းပဵၼ်ၵူၼ်းၵေႃႉၼိုင်ႈၼႆလႄႈၼေႃႈ ပဵၵ်ႉသမ်ႉဝႃႈ မၼ်းတေမီးၵူၼ်းမၢင်ၵေႃႉ တေၶတ်းၸႂ်ၼေႃႈ သႂ်ႇႁၢႆႉ ယႃႉၸိုဝ်ႈယႃႉသဵင်ဝႃႈ ဢမ်ႇၼၼ်ၵေႃႈ ႁႃလၢႆးတၢင်းလၢႆလၢႆလွင်ႈၶႃႈၼေႃႈ ပိူဝ်ႈတႃႇတေယႃႉပႅတ်ႈ ပိူဝ်ႈတႃႇတေ ႁဵတ်းဢမ်ႇလီဢမ်ႇလၵ်းၼႆ ၵူၺ်းၼႃႇ ပေႃးဝႃႈႁဝ်းၶႃႈၵႅၼ်ႇၶႅင်ပဵင်းပေႃး ၽႂ်ၵေႃႈဢမ်ႇၸၢင်ႈႁႅင်းႁဝ်းလႆႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈၵႅၼ်ႇၶႅင်ပဵင်းပေႃးယဝ်ႉ ႁဝ်းၵေႃႈမီးတၢင်းၶတ်းၸႂ် ႁဝ်းၵႅတ်ႇၵင်ႈတူဝ်ႁဝ်းလႆႈ ႁဝ်းမီးႁႅင်းၵမ်ႉထၢၼ်ႈတူဝ်လီဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ မၢင်ပွၵ်ႈၼႆႉ ၵၢၼ်တီႈႁဝ်းၶႃႈ ဢမ်ႇၵိုင်ႇလီၼႄပိူၼ်ႈႁႃႉၼႆတႄႉၵေႃႈ ဢမ်ႇဝၢင်းၵေႃႈၶႃႈၼေႃႈ။ တႅၼ်းတီႈႁဝ်းၶႃႈတေၵုမ်ႇၼႄပိူၼ်ႈၵူၺ်းၵူၺ်းၼၼ်ႉၼႆ ႁဝ်းၵေႃႈလူဝ်ႇတူၺ်းတီႈယုပ်ႈယွမ်းႁဝ်းပႃးၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မၢင်ၵေႃႉၶႃႈၼႃႇ ၼႃႈၵၢၼ်တၢင်းငၢၼ်းဢမ်ႇၶိုၼ်ႈယႂ်ႇ ၼႃႈၵၢၼ်တၢင်းငၢၼ်းဢမ်ႇဢွင်ႇမၢၼ်ၼႆ ၵွၼ်ႇၼႄပိူၼ်ႈၼႃႇ ယွၼ်ႉၵွပ်ႈပိူဝ်ႈမီးဢီးၼၼ်ႉဢိူဝ်ႈ ယွၼ်ႉၵွပ်ႈပိူဝ်ႈမီးၵေႃႉၼၼ်ႉဢိူဝ်ႈ ယွၼ်ႉၵွပ်ႈပိူဝ်ႈမီးၶဝ်ၸိူဝ်းၼၼ်ႉဢိူဝ်ႈ ၶဝ်ၸိူဝ်းၼႆႉဢိူဝ်ႈၼႆ ၸွင်ႇပီႈၼွင်ႉယၢမ်ႈႁၼ်ၶႃႈ။ ယဝ်ႉပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႈ မၼ်းၵဵဝ်ႇယူႇႁႃႉ ႁဵတ်းၼႆၼေႃႈ။ ၵူၺ်းၼႃႇ ပၢႆးဝူၼ်ႉၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ဢၼ်ၼႂ်းသုၼ်ႇတူဝ်ၶႃႈတႄႉ ၶႃႈၵေႃႈ ၸိူင်ႉဝႃႈၶႃႈၼေႃႈ တႅၼ်းတီႈႁဝ်းတေၵုမ်ႇၵွၼ်ႇၼႄပိူၼ်ႈၾၢႆႇလဵဝ် ႁဝ်းၵေႃႈလူဝ်ႇလႆႈတူၺ်း လွင်ႈႁဵတ်းတၢင်းသၢင်ႈႁဝ်းပႃးၽွင်ႈၵေႃႈလီယူႇၼႆၶႃႈၼႃႇ။ တွင်ႈတၵ်ႉၵၼ်ဝႃႈလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ လွင်ႈလၢတ်ႈၵႂၢမ်းၼႆႉ လီၾၢင်ႉသေလၢတ်ႈတႄႉဢေႃႈဝႃႈ။ ၸႂ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းဝူင်ႈဝၢင်းၼႆႉ မၼ်းပဵၼ်ၶၢဝ်ႇငၢဝ်းတီႈဢၼ်လွၼ်ႉ ဢၼ်ၵေႃႇယိုဝ်းတီႈႁူင်းႁဵၼ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်လူင်ဝႆႉ မၢင်ၸိူဝ်းပိူၼ်ႈၼႆႉၵေႃႈလႆႈဢွၵ်ႇမႃးလၢတ်ႈၶႃႈၼေႃႈ။ ဝႃႈလွၼ်ႉၵေႃႉၼႆႉ ၺႃးပိူၼ်ႈပူႇလီႇ မိူၼ်ၸိူင်ႉၼင်ႇဝႃႈ ယဝ်ႉယွၵ်ႇ ယဝ်ႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် သႄႉၼႄး ၸိူင်ႉၼႆၼေႃႈ မိူၼ်ၸိူင်ႉဝႃႈ ပဵၼ်ၼၼ်ႉပဵၼ်ၼႆ ပေႉၵိၼ် ႁဵတ်းၼႆၼၼ်ႉၼႃႇ။ ပေႃးဝႃႈၵေႃႈလၢတ်ႈတီႈၶူးၵေႃႈ ၶူးမၢင်ၵေႃႉၵေႃႈႁပ်ႉထွမ်ႇ မၢင်ၵေႃႉၵေႃႈဢမ်ႇႁပ်ႉထွမ်ႇ ႁဵတ်းၼႆၼၼ်ႉၼႃႇ။ ၵေႃႈလၢတ်ႈတီႈႁိူၼ်းၵေႃႈ ပိူၼ်ႈဝႃႈ ယဵၼ်းဢဝ်လႆႈသင်သင်လႄႈၼႆ မၢင်ပွၵ်ႈၼႆႉ ပေႃးဝႃႈမၼ်းၺႃးၼမ်ၼမ်ၼႆၵေႃႈ ဢမ်ႇသင်ထုၵ်ႇၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈဝူၼ်ႉလႃႈလီႈဝူၼ်ႉလူင်ၵႂႃႇလႆႈ ႁဵတ်းၼႆၼႆၼေႃႈ။ ၵွပ်ႈၼၼ်လႄႈ ၼႂ်းတူင်ႇဝူင်းလႄႈ သမ်ႉဝႃႈ မိူဝ်ႈဝႃႈတေလၢတ်ႈ တေယဝ်ႉ တေယွၵ်ႇ တေႁၢင်ႈၼႆ လူဝ်ႇလႆႈတူၺ်းႁေ ယဝ်ႉယွၵ်ႇၵႂႃႇ ပေႃးပဵၼ်လႆႈတႄႉၵေႃႈ ၾၢင်ႉသတိႁေ ၸင်ႇၵွႆႈလၢတ်ႈၼႆ လီလိူဝ်သေပိူၼ်ႈ ႁဵတ်းၼႆၶႃႈဝႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇယူႇတႃႇသေႇၶႃႈဝႃႈ။ ယွၼ်ႉႁပ်ႉထွမ်ႇပၼ်ႁႅင်းယူႇၼႆၶႃႈဝႃႈ မႂ်ႇသုင်ၶႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈႁႅင်းလႄႈ လွင်ႈပူၵ်းပွင်တူဝ်ၸဝ်ႈၵဝ်ႇႁဝ်းၶႃႈၼႆႉ မၼ်းလမ်ႇလွင်ႈၼႆ ပီႈၼွင်ႉၶႃႈ ယႃႇပေတူၺ်းၵႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၵေႃႉၼိုင်ႈၶၢႆၶဝ်ႈမုၼ်းၼႆလႄႈၼေႃႈ။ ပေႃးဝႃႈၶဝ်ၶၢႆၶဝ်ႈမုၼ်း ၶဝ်ႈမုၼ်းၶဝ်ၼၼ်ႉ ႁဵတ်းၵေႃႈမူတ်းသႂ် လႆႈၼမ် ယဝ်ႉၵေႃႈမီးလွင်ႈႁပ်ႉတွၼ်ႈလုၵ်ႈၶႃႉလီ ပေႃးမၼ်းလီၼႆၸိုင် ဢမ်ႇဝႃႈတေမီးၵူၼ်းမႃးၶၢႆထႅင်ႈပဵၼ်လၢႆၵေႃႉလၢႆသိပ်းၵေႃႉၵေႃႈ ပိူၼ်ႈၵေႃႈယင်းတိုၵ်ႉၵႂႃႇသိုဝ်ႉၵႂႃႇပၼ်ႁႅင်းယူႇ ႁဵတ်းၼႆၼၼ်ႉၼႃႇၼေႃႈ။ လွင်ႈၶၢႆတၢင်းၵိၼ်တၢင်းယမ်ႉ လႆႈၸိူင်ႉၼႆၵေႃႈ လမ်ႇလွင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉ ႁၼ်ပိူၼ်ႈထၢႆႇၸိူင်းထၢႆႇႁၢင်ႈမႃးၼႆႉ ၼႂ်းလီၵူဝ်ၼႃႇၶႃႈၼေႃႈ။ မၢင်ၸဝ်ႈၼႆႉ မၢင်ၵေႃႉၶႃႈၵေႃႈၼေႃႈ ဢၼ်တီႈၶဝ်ႁဵတ်း ဢမ်ႇပေႃးမူတ်းသႂ် ဢမ်ႇပေႃးသိုဝ်ႈတေႃႇၵူၼ်းမႃးသိုဝ်ႉမၼ်း လႆႈၸိူင်ႉၼႆၼႆႉ ဢၼ်ၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပဵၼ်သမ်ႉဝႃႈ မၼ်းတေလႆႈၼမ်ႉမႅတ်ႈမၼ်းၼမ်ၵေႃႈ ပေႃးပိူၼ်ႈႁူႉယဝ်ႉ ပိူၼ်ႈၵေႃႈဢမ်ႇႁတ်းၵႂႃႇၵိၼ်ယဝ်ႉၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ပေႃႈၵႃႉမႄႈၶၢႆ တီႈဢၼ်ပိူၼ်ႈႁဵတ်းလီလီၼေႃႈ ႁဵတ်းမူတ်းသႂ် ႁဵတ်းသိုဝ်ႈသိုဝ်ႈယူဝ်းယူဝ်း ဢမ်ႇၸႂ်ႉလွၵ်းလၢႆးလိင်ႉၼႆၸိုင် ၵူၼ်းပၼ်ႁႅင်းၵေႃႈ မၼ်းတေမီးယူႇတႃႇသေႇ ႁဵတ်းၼၼ်ၼႃႇဝႃႈၼေႃႈ။ မႂ်ႇသုင်ၶႃႈ ႁႂ်ႈဢသၢၵ်ႈယၢဝ်းယိုၼ်း ႁႂ်ႈမီးၸိုဝ်ႈသဵင်ၵိုၵ်းပိုၼ်းသေၵမ်းၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ႁႂ်ႈမိူၼ်ၵၼ်ၶႃႈၼေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇ ပဵၼ်ႁိုဝ်ၽွင်ႈ တီႈၶႃႈသႂ်မွၵ်ႇႁွမ်ယူႇ ၾူၼ်တူၵ်း မိူဝ်ႈလဵဝ်ၼႆႉ ၾူၼ်တူၵ်းၶႃႈၼႆႉၼႃႇ။ သဵင်ၾႃႉလင် ၵၢိုင်ႇၵၢိုင်ႇၵၢင်ၵၢင် ႁဵတ်းၼႆ ၸိူင်ႉၼႆၶႃႈၼႆႉ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ တႆးႁဝ်းၶႃႈ ၵိုင်ႇလီပၼ်ႁႅင်းၵၼ်ဝႃႈ။ မႅၼ်ႈယဝ်ႉၶႃႈ ၵူၼ်းႁဝ်းၶႃႈၼႆႉ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ ၵူၼ်းၶိူဝ်းလႂ်သေဢမ်ႇဝႃႈ ပေႃးဝႃႈၶဝ်မေႃပၼ်ႁႅင်းၵၼ် မေႃဢွမ်ႇလွမ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆ မိူင်းၼၼ်ႉၵေႃႈၶိုၼ်ႈယႂ်ႇၶႃႈၼေႃႈ။ မိူင်းလႂ်တီႈဢၼ်လူင်ပွင်ၸိုင်ႈႁၵ်ႉၵူၼ်းမိူင်း မိူင်းၼၼ်ႉၵေႃႈၶိုၼ်ႈယႂ်ႇၼႆၶႃႈၼေႃႈ။ မိူင်းမၢင်မိူင်းၼႆႉ ၵူၼ်းမိူင်းပိူၼ်ႈၼႆႉ ပိူၼ်ႈဝႆႉၼမ်ႉၼၵ်းၼႃႇၶႃႈၼေႃႈ။ လႃႈလီႈတိူဝ်ႉဢမ်ႇလႆႈ လႃႈလီႈႁဵတ်းၵေႃႈဢမ်ႇလႆႈၼႆၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ယွၼ်ႉၵူၼ်းၶူင်းၵၢင်ႁဝ်း ၵုမ်ႇတုၵ်ႉယူႇၵူၺ်းလႄႈ ပုတ်ႉထၸဝ်ႈၸင်ႇပဵၼ် ၵူၼ်းၵေႃႉဢၼ်ပႃႇရမီႇတဵမ်ထူၼ်ႈသေပိူၼ်ႈလႄႈ ၸင်ႇႁႃတၢင်းဢွၵ်ႇပူၼ်ႉပႅတ်ႈလွင်ႈဢမ်ႇယဝ်ႉဢမ်ႇဝၢႆးသေ ႁႂ်ႈပူၼ်ႉလွတ်ႈလႆႈ တေႃးသ မေႃးႁ မႃႇၼ ၼၼ်ႉယဝ်ႉဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈလၢတ်ႈၼႄၶႃႈ။ ပေႃးမႃးတူၺ်း ပိူင်ပဵၼ်ၵူၼ်းႁဝ်းၼႆႉၼေႃႈ လွင်ႈတၢင်းလူဝ်ႇၵူၼ်းႁဝ်းၼႆႉတႄႉ မၼ်းမီးမိူဝ်ႈယဝ်ႉ မၼ်းႁႂ်ႈပွၵ်ႈ ႁဵတ်းၼႆၼႃႇ။ မႃးထႅင်ႈၶႃႈ ၼမ်ႉၸၢင် ၼမ်ႉၸၢင်ပွတ်းမိူင်းၸိတ်ႇ ၼမ်ႉထူမ်ႈသူၼ်ထူမ်ႈၼႃးၼႃႇၶႃႈ။ ဢူဝ်ႈ ဝႃႈၼၼ်ၶႃႈ ပဵၼ်ၸႂ်ဢမ်ႇလီၸွမ်းတႄႉၶႃႈ။ မိူဝ်ႈလဵဝ်ၼႆႉ မၼ်းမီးဝႆႉ လူမ်းလႅင်ႉလူင်တွၼ်ႇၾိၼ်ႇၼႆၶႃႈၼေႃႈ ၽတ်ႉၶဝ်ႈမိူင်းၶႄႇ ဢိင်ၼိူဝ်မီးလူမ်းလႅင်ႉဢၼ်ၼႆႉယဝ်ႉၵေႃႈ မိူင်းႁဝ်းၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၾူၼ်တူၵ်း ႁဵတ်းၸိူင်ႉၼႆၼႃႇ။ မိူၼ်ၸိူင်ႉမိူင်းၶႄႇၶဝ် လႆႈၶႅၼ်းယၢၼ်းၼမ်ဢေႃႈၶႃႈ။ မႃးထႅင်ႈၶႃႈ တၢင်းမွၵ်ႇမႆႇၵေႃႈ ၼိုင်ႈလုၵ်ႈ 600၊ မိူင်းပွၼ်ႇ 500 ၶႃႈ။ ဢေႃႈ ဝႃႈၼၼ်ၼေႃႈၶႃႈ။ ယိၼ်းၸူမ်းတီႈလၢတ်ႈၼႄမႃးၶႃႈ။ မႃးထႅင်ႈၶႃႈ ဢမ်ႇႁၼ်လီၸွမ်းၶႃႈ ၵွပ်ႈႁဝ်းမီးမိူင်းယူႇလႄႈ သင်ႁဝ်းယွၼ်းပဵၼ်ၼႆ ပွင်ႇဝႃႈႁဝ်းဢမ်ႇမီးမိူင်း ပဵၼ်ၸၢဝ်းၶိူဝ်းဢွၼ်ႇ ဢၼ်ဢမ်ႇမီးမိူင်း။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈတႆးၵိုင်ႇပဵၼ်ၼိုင်ႈလဵဝ်ၵၼ် တႃႇလူင်းသဵၼ်ႈမၢႆၸၢဝ်းၶိူဝ်းၼႂ်းမိူင်းထႆးၼႆၶႃႈဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈလၢတ်ႈမႃးၶႃႈၼႃႇ။ ပေႃးၼၼ်ၼႆ ၵဵဝ်ႇၵပ်းလူၺ်ႈလွင်ႈၼႆႉႁေ ၶႃႈႁဝ်းၼႆႉၵေႃႈ တေထႆႇယွၼ်းလၢတ်ႈၼႄၶႃႈၼေႃႈ။ ဢၼ်ၸၢဝ်းၶိူဝ်းၼႆႉၶႃႈၼေႃႈ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇ 60 ၶႃႈၼႃႇ။ ၼႂ်းၼၼ်ႉၼႆႉ ယင်းပႃးၽႂ်လၢႆလၢႆၶႃႈၼႆႉ ပႃးပီႈၼွင်ႉၶႄႇလူးၵွၼ်ႇၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းထၢမ်တူၺ်းဝႃႈ ပီႈၼွင်ႉၶႄႇၶႃႈလူး ၸွင်ႇမီးမိူင်းၶႃႈ။ ဢေႃႈၶႃႈ ဢၼ်ၼႆႉတႄႉ ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉတႄႉ ႁဝ်းၶႃႈၵေႃႈ ဢုပ်ႇဢူဝ်းၵၼ်လၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ၼႂ်းၼၼ်ႉမီးပႃးပီႈၼွင်ႉၶႄႇၶႃႈၼေႃႈ။ ၼႂ်း 60 ၶိူဝ်းၼႆႉ တေမီးၽႂ်လၢႆလၢႆၼႆ ဢေႃႈၼႃႇ မၼ်းၵေႃႈတေမီးယူႇ 60 ၶႃႈၼေႃႈ။ ဢၼ်ၼႂ်း 60 ၼၼ်ႉၵေႃႈ လိူဝ်သေဝႃႈ ပႃးပီႈၼွင်ႉတႆးယဝ်ႉ ပီႈၼွင်ႉၶႄႇၵေႃႈ ပႃးထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်တီႈၶႃႈၶႂ်ႈပၼ်တၢင်းၶႆႈၸႂ်ပီႈၼွင်ႉႁဝ်းၶႃႈတႄႉၵေႃႈၼႆ လွင်ႈတီႈ ပၢႆးဝူၼ်ႉႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ မၼ်းဢမ်ႇမိူၼ်ၵၼ်ၼႆ မၼ်းၵေႃႈပဵၼ်ထမ်ႇမတႃႇၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ လိူဝ်သေဝႃႈ ႁဝ်းၶႃႈတူၺ်းၼႂ်းတွၼ်ႈႁဝ်း ၼႂ်းတူင်ႇဝူင်းႁဝ်းယဝ်ႉၼႆ ၶႂ်ႈႁႂ်ႈပိုတ်ႇၵႂၢင်ႈၵႂၢင်ႈ ႁႂ်ႈၵေႃႈတူၺ်းပႃး တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ပီႈၼွင်ႉၶႄႇၶႃႈၼေႃႈ။ ပေႃးထၢမ်ဝႃႈ ၶႄႇၸွင်ႇမီးမိူင်းၼႆ ႁဝ်းၶႃႈၵေႃႈႁူႉၸၵ်းၵၼ်ယူႇၶႃႈၼေႃႈ။ ၶႄႇၵေႃႈမီးမိူင်း ၸွင်ႇမႅၼ်ႈၶႃႈႁိုဝ်။ ၼႂ်း 60 ၸၢဝ်းၶိူဝ်းၼႆႉ မီးပႃးပီႈၼွင်ႉၶႄႇယူႇဢေႃႈ ႁဵတ်းၸိူင်ႉၼႆ။ ပီႈၼွင်ႉၶႄႇၶဝ်တႄႉ လိူဝ်သေၼၼ်ႉၵူၺ်းဢမ်ႇၵႃးၶႃႈၼေႃႈ ႁဝ်းဝႃႈ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ လၢႆတီႈလၢႆတွၼ်ႈၼႆ မိူၼ်ၸိူင်ႉၼင်ႇ ပီႈၼွင်ႉၶႄႇၶဝ်ၼႆႉ ပိူၼ်ႈတေမီးယွမ်ႇၶွင်ပိူၼ်ႈၶႃႈၼႃႇ။ မိူၼ်ၸိူင်ႉၼင်ႇ တီႈၼိဝ်းယွၵ်ႉၼႆႉၼႆ ဢူဝ်းႁူဝ်း ပီႈၼွင်ႉၶႄႇၶဝ်ၼႆႉ ၶဝ်မီးယွမ်ႇၶဝ်ၼႃႇ ဢၼ်ပိူၼ်ႈႁွင်ႉဝႃႈ ၶျၢႆးၼႃးထၢဝ်း ၼႆၼႆႉ မီးပဵၼ်လၢႆတီႈဢေႃႈ။ မၼ်းတေမီးသႅင်ႇလၢၼ်ႉၶဝ် ယဝ်ႉၵေႃႈ မၼ်းတေမီးတီႈ ၵၢတ်ႇ ပိူၼ်ႈႁွင်ႉဝႃႈ ၶျၢႆးၼႃးထၢဝ်း ၼႆၼေႃႈ တီႈပိူၼ်ႈၵႂႃႇၵိၼ်တၢင်းၵိၼ်ၼႆႉၼႃႇ ဢၼ်ၼႆႉၶႃႈၵေႃႈ ယၢမ်ႈၵႂႃႇယူႇ။ ပိုၼ်ႉတီႈတီႈၼၼ်ႈၼၼ်ႉၼႆ ဢူဝ်းႁူဝ်း ပိူၼ်ႈမီးဝႆႉတၢင်းၵိၼ် ပီႈၼွင်ႉၶႄႇ လၢႆပွတ်းလၢႆပွတ်းၶႃႈၼႃႇ။ ဢၼ်ၼႆႉပဵၼ်တၢင်းၵိၼ်တၢင်းပွတ်းၼႆႉ ဢၼ်ၼႆႉပဵၼ်တၢင်းၵိၼ်တၢင်းပီႈၼွင်ႉၶႄႇ ပွတ်းၼၼ်ႉပွတ်းၼႆႉၼႆ ပိူၼ်ႈမီးၸေးၸေးၵမ်းလဵဝ်ၶႃႈၼႃႇ။ ယဝ်ႉၵေႃႈ လၢႆတီႈလၢႆတၢင်းထႅင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းႁၼ်လႆႈဝႃႈ ပိူၼ်ႈၼႆႉ ပေႃးဝႃႈပိူၼ်ႈမီးတိုဝ်ႉတၢင်းဝႃႈသင်ဝႃႈၸိူင်ႉၼႆၼႆ ပိူၼ်ႈၵေႃႈမေႃဢဝ်ၼေႃႈ ပေႃးဝၢင်းမႃးၵေႃႈၼႃႇ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်တိုဝ်ႉတၢင်းဢၼ်ၼႆႉၼႆႉ ႁဵတ်းလႆႈဝႃႈ မၼ်းပဵၼ်တိုဝ်ႉတၢင်းလီ တွၼ်ႈတႃႇပီႈၼွင်ႉတႆးႁဝ်းၶႃႈလႃႇ ပေႃးဝႃႈၼႆၸိုင်ၼႆ ပီႈၼွင်ႉတႆးႁဝ်းၵေႃႈ မီးဝႆႉယူႇ ဢမ်ႇၸႂ်ႈၶႃႈၼႆၼေႃႈ။ တီႈၼႂ်းမိူင်းထႆးၼႆႉ ပေႃးဝႃႈႁဝ်းၶႃႈလႆႈလူင်းသဵၼ်ႈၸိုဝ်ႈပဵၼ်တၢင်းၵၢၼ်ၼႆ ၸိုဝ်ႈသဵင်ႁဝ်းၼၼ်ႉ မၼ်းၵေႃႈတေၵိုၵ်းၵႂႃႇၶႃႈၼေႃႈ တေၵိုၵ်းၵႂႃႇၼႂ်းဢသိုၵ်းဢပုၼ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းတိုဝ်းမီးသုၼ်ႇၼၼ်ႉၼႃႇ ၸိူင်ႉၼင်ႇတီႈႁဝ်းထွမ်ႇၵႂႃႇမိူဝ်ႈဝႃး တေမီးသုၼ်ႇႁၵ်ႉသႃ မၼ်းၶႅၼ်းလီၶႃႈလႄႈ။ ပေႃးမိူၼ်ၸိူင်ႉဝႃႈ ဢမ်ႇလႆႈလူင်းသဵၼ်ႈၸိုဝ်ႈ ဢမ်ႇပဵၼ်တၢင်းၵၢၼ်ၼႆ တေႁဵတ်းတေသၢင်ႈႁႅင်းၵေႃႈ မၼ်းလႆႈလၵ်ႉလၵ်ႉလွမ်လွမ် ႁဵတ်းယူႇၵေႃႈ မၼ်းပဵၼ်တၢင်းၵၢၼ်ၸိူင်ႉၼႆ။ ပေႃးဝႃႈလႆႈလူင်းသဵၼ်ႈၸိုဝ်ႈပဵၼ်တၢင်းၵၢၼ်ယဝ်ႉၼႆၸိုင်ၼႆ ပိူၼ်ႈၵေႃႈ ၼႂ်းပၵ်းပိူင် ပိူၼ်ႈၵေႃႈလၢတ်ႈဝႆႉၶႃႈလူးၼေႃႈ ပိူၼ်ႈတႃႇၵမ်ႉထႅမ် လွင်ႈၵုင်ႇသီႇၶႃႇ လွင်ႈပဵၼ်ၵူၼ်း သုၼ်ႇလႆႈလွင်ႈႁၵ်ႉသႃ ၾိင်ႈႁိတ်ႈႁွႆး ၽႃႇသႃႇၵႂၢမ်းလၢတ်ႈၶွင်တူဝ်ၸဝ်ႈၵဝ်ႇၼႆႉ မၼ်းတိုဝ်းၸၢင်ႈမီးလွင်ႈတူင်ႉၼိုင် ႁဵဝ်ႇၵေႃႈႁၵ်ႉသႃ သင်ၸိူဝ်းၼႆႉပႃးထႅင်ႈ လူးၵွၼ်ႇၼႆၶႃႈၼေႃႈ။ ပီႈၼွင်ႉၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ် မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်း ဢၼ်ယူႇဝႆႉတီႈမိူင်းၶႄႇၵေႃႈ မိူၼ်ၵၼ်ၶႃႈၼေႃႈ။ တီႈဢၼ်လူင်းသဵၼ်ႈၸိုဝ်ႈပဵၼ်ၵူၼ်းၸၢဝ်းၶိူဝ်း ၽိူဝ်း ပဵၼ်တၢင်းၵၢၼ်ၼႆႉ မီးသုၼ်ႇၶႃႈၼႃႇ ဢဝ်ၾိင်ႈႁိတ်းႁွႆးတူဝ်ၸဝ်ႈၵဝ်ႇၼႆႉ မႃးပျႃးမႃးၼႄဝႃႈသင်ဝႃႈၸိူင်ႉၼႆၼေႃႈ မၼ်းပဵၼ်တၢင်းၵၢၼ်ၼၼ်ႉၶႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈဢမ်ႇတူင်ႉတိုၼ်ႇ ႁဝ်းဢဝ်လၢႆး မိူၼ်ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁဝ်းဢမ်ႇဢဝ်တိုဝ်ႉတၢင်းဢၼ်ပဵၼ်တၢင်းၵၢၼ်ၼႆၸိုင် ႁဝ်းၵေႃႈယိင်ႈၶႅၼ်းတေ တေလႆႈဝႃႈၸိူင်ႉႁိုဝ် တေတူင်ႉတေၼိုင် တေႁဵတ်းဢီႈသင်ၵေႃႈ မၼ်းပဵၼ်တၢင်းၵၢၼ်ၼၼ်ႉၶႃႈၼႃႇ။ ၵၢပ်ႈပၢၼ်လုမ်ႈၾႃႉမိူဝ်ႈလဵဝ်ၼႆႉ ဢီႈသင်ဢီႈသင်ၵေႃႈယဝ်ႉ မၼ်းသမ်ႉလူဝ်ႇပဵၼ်တၢင်းၵၢၼ် ပဵၼ်တၢင်းၵၢၼ်ၸိူင်ႉၼႆၼေႃႈ။ ဢေႃႈ ဢၼ်ၼႆႉတႄႉၵေႃႈ ၶႂ်ႈယွၼ်းပၼ်တၢင်းႁၼ်ထိုင် ဢၼ်ပီႈႁဝ်းၶႃႈ တႅမ်ႈမႃးၼႆႉၼႆၶႃႈၼေႃႈ။ ဢၼ်တႅမ်ႈၸိူင်ႉၼႆ ယဝ်ႉၵေႃႈ ဢၼ်ဝူၼ်ႉၸိူင်ႉပီႈႁဝ်းၶႃႈၼႆႉ ဢမ်ႇၸႂ်ႈလႆႈဝႃႈ မီးပီႈၵေႃႉလဵဝ်ၵူၺ်းၶႃႈၼေႃႈ။ မၼ်းၵေႃႈမီးပီႈၼွင်ႉႁဝ်း မၢင်ၵေႃႉမၢင်ၵေႃႉၵေႃႈ ဝူၼ်ႉၸိူင်ႉၼႆၼႆၶႃႈဢေႃႈ။ ဢိင်ၼိူဝ်တိုဝ်ႉတၢင်းဢၼ်ၼႆႉၶႃႈ ႁဝ်းၼႆႉၵေႃႈ ယွၼ်းၶႆႈၼႄၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလၢႆတီႈလၢႆတွၼ်ႈၼႆၸိုင် မၼ်းၸႂ်ႈလႆႈဝႃႈမီးႁဝ်းၵူၺ်းၶႃႈၼေႃႈ။ တၢင်ႇၶိူဝ်းၼႆႉ ပိူၼ်ႈၵေႃႈမီးပႃးၼႆ ပိူၼ်ႈၵေႃႈယိင်ႈၶႅၼ်းႁူမ်ၸူမ်း ဢဝ်တိုဝ်ႉတၢင်းႁဵတ်းၸိူင်ႉၼႆ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉဝႃႈၼႃႇ။ တွင်ႈတၵ်ႉၵၼ်ဝႃႈလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ လွင်ႈၶိုတ်းၵၢပ်ႈပၢၼ်ၼႆႉ လူမ်လွင်ႈတႄႉ မႅၼ်ႈဢေႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ပီ 2026 ၶႃႈၼေႃႈ။ ပေႃးဝႃႈႁဝ်းၶႃႈ မေႃၶပ်းၶိုင် မေႃဢဝ်တိုဝ်ႉတၢင်းၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈလႆႈတိုဝ်ႉတၢင်းၶႃႈၼေႃႈ။ ပေႃးဝႃႈႁဝ်းၶႃႈ သမ်ႉတိုၵ်ႉဝူၼ်ႉ ဢဝ်လၢႆးမိူဝ်ႈပၢၼ်ၵဝ်ႇၵဝ်ႇ မိူဝ်ႈလၢႆသိပ်းလၢႆပၢၵ်ႇပီမႃးၼႆၸိုင် မၢင်မဵဝ်းမဵဝ်း မၼ်းၵေႃႈတေၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ တူၵ်းလိုၼ်းပိူၼ်ႈလၢႆ ၸိူင်ႉၼႆၼၼ်ႉၼႃႇၼေႃႈ။ လိူဝ်သေၼၼ်ႉၵူၺ်းဢမ်ႇၵႃးၼႆ ဢၼ်ပဵၼ်ဢီႈသင်ၵေႃႈ ထႅၵ်ႉၼူဝ်ႇလူဝ်ႇၵျီႇလႄႈ ၸိူင်ႉၼႆၵေႃႈမႃးႁႅင်းၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႃႈႁဝ်းႁၼ်လီၸွမ်းၶႃႈ ၵူၺ်းၵႃႈတေလႆႈတိတ်းတေႃႇလူင်းၸိုဝ်ႈၸိူင်ႉႁိုဝ်ၼႆၶႃႈဝႃႈ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ လွင်ႈလူင်းသဵၼ်ႈမၢႆၸၢဝ်းၶိူဝ်းၶႃႈၼေႃႈ။ ဢၼ်တိတ်းတေႃႇလႆႈၸိူင်ႉႁိုဝ်ၼႆၼၼ်ႉ ၼႂ်းၶလိပ်ႉဝီႇတီႇဢူဝ်ႇ မီးဝႆႉယူႇၶႃႈၼေႃႈ။ တိတ်းတေႃႇၵပ်းသိုပ်ႇႁႃတီႈ ပီႈၼၢင်းသႅင်မိူင်းလီ ၵမ်းသိုဝ်ႈၵေႃႈလႆႈၼႆၶႃႈဢေႃႈ။ တေလႆႈလူင်းၸိူင်ႉႁိုဝ်ၼႆ မိူဝ်ႈလဵဝ်တႄႉ ဢၼ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉ ဢမ်ႇပႆႇႁူႉၶႃႈၼႃႇ။ ၵူၺ်းၵႃႈ တႄႇဢဝ်ဝၼ်းထီႉ 15 ၵႂႃႇၼႆၶႃႈဝႃႈ ပိူၼ်ႈတေလူင်းပိုၼ်ႉတီႈ။ ဢၼ်တီႈၶႃႈၶႂ်ႈပၼ်တၢင်းၶဝ်ႈၸႂ်မိူဝ်ႈလဵဝ်တႄႉၵေႃႈ မိူၼ်ၸိူင်ႉၼင်ႇ ပိုၼ်ႉတီႈတီႈဢၼ်ပီႈၼွင်ႉၶႃႈယူႇၼၼ်ႉၼႃႇ။ ပေႃးဝႃႈပိူၼ်ႈလူင်းပိုၼ်ႉတီႈမႃး ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈႁဝ်းယူႇ ၸုမ်းတႆးၼႂ်းပိုၼ်ႉတီႈႁဝ်းယူႇ ပေႃးဝႃႈပိူၼ်ႈလၢတ်ႈႁဝ်းမႃးၼႆၵေႃႈ ႁႂ်ႈႁဝ်းပၼ်တၢင်းႁူမ်ႈမိုဝ်းၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ၶႂ်ႈပၼ်တၢင်းၶဝ်ႈၸႂ်ၸိူင်ႉၼႆႁႄႉၼႆဢေႃႈ။ မၼ်းတေမီးမိူၼ်ၸိူင်ႉၼင်ႇ မၢင်တီႈမၢင်တွၼ်ႈၼႆႉ ဢူဝ်း ဢမ်ႇပၼ်တၢင်းႁူမ်ႈမိုဝ်းဝႃႈသင်ဝႃႈၼႆ တေမီးၶႃႈၼေႃႈ။ ၵူၺ်းၼႃႇ ပေႃးဝႃႈႁဝ်းၶႃႈႁပ်ႉႁူႉၸိူင်ႉၼႆဢေႃႈၼႆ မိူဝ်ႈဝႃႈပိူၼ်ႈလူင်းပိုၼ်ႉတီႈမႃး ၼႂ်းပိုၼ်ႉတီႈႁဝ်းၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်ပွင်ႇၸႂ်ႁႄႉၵေႃႈ ပၼ်တၢင်းႁူမ်ႈမိုဝ်းႁႄႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ။ ၶေႃႈလႂ်တွၼ်ႈလႂ်တီႈ ဢမ်ႇတႅၵ်ႇလႅင်းလႄႈ ၸိူင်ႉၼႆၼႃႇ တွင်ႈတၵ်ႉၵၼ်မႃးလႆႈ တွင်ႈထၢမ်မႃးလႆႈ ႁဝ်းၵေႃႈလႅၵ်ႈလၢႆႈၵၼ်ၼၼ်ႉၼႃႇၼေႃႈ။ ၸွမ်းၼင်ႇတီႈဢၼ်ၶႃႈႁူႉၼႆ ၶႃႈၵေႃႈသျႄးၼႄပၼ်ပီႈၼွင်ႉႁဝ်းလႄႈ ၸိူင်ႉၼႆၼေႃႈ။ မိူၼ်ၸိူင်ႉၼင်ႇတီႈၼိဝ်းယွၵ်ႉၼႆႉၶႃႈၼႃႇ ဢူဝ်း ပီႈၼွင်ႉၶႄႇၶဝ်ၼႆႉ ပဵၼ်ၸႂ်ပဵၼ်ၶေႃႈဝႃႈ သႅင်ႇၶႄႇၼႆႉၵေႃႈ မီးပဵၼ်လၢႆတီႈ သႅင်ႇလၢၼ်ႉၶႄႇၼႃႇ တၢင်းၵိၼ်ဢေးသျႃး ဝႃႈသင်ဝႃႈၸိူင်ႉၼႆဢႃႇ ယဝ်ႉၵေႃႈယွမ်ႇၶႄႇ ဢၼ်ဝႃႈၼၼ်ႉထႅင်ႈႁေၼႆၼႆႉ ယဝ်ႉၵေႃႈဝတ်ႉၵျွင်း ဝတ်ႉၵျွင်းၶဝ်ၼၼ်ႉၼႃႇ ဢူဝ်း ၼႆႉၵေႃႈပဵၼ်ၸႂ်ၶဝ်ႁဵတ်းပႅပ်ႇယိင်ႈယႂ်ႇၵမ်းလဵဝ်ဢႃႇ ဢၼ်ၼႆႉမႃးၶႆႈၼႄၼေႃႈ ၶႆႈၼႄၵၼ်ၼေႃႈ ၶႃႈၵေႃႈၵႂႃႇတူၺ်းႁေ ဢူဝ်း ဢၼ်တႄႉၶႃႈထၢႆႇဝႆႉၼႃႇ ၵူၺ်းၼႃႇၶႃႈ ယင်းပႆႇလႆႈဢဝ်တၢင်ႇၼႆႉ မၢင်ပွၵ်ႈမၢင်လႂ်ၵေႃႈ ၵႂႃႇပႆဢႅဝ်ႇၸိူင်ႉၼႆၼေႃႈ။ ၶႂ်ႈႁူႉၶႃႈဢေႃႈ။ ဢေႃႈ ၶႃႈ ၶႂ်ႈႁူႉလွင်ႈသင်ၶႃႈ။ ၶႂ်ႈႁူႉလွင်ႈသင်ၼႆ ၸွႆႈတႅမ်ႈပၼ်ၽွင်ႈၼႆၶႃႈၼေႃႈ။ မၢင်ပွၵ်ႈၶႃႈထၢမ်ၵႂႃႇ ပီႈၼွင်ႉႁဝ်းၶႃႈ ၶႂ်ႈႁူႉ ၸွင်ႇၶႂ်ႈႁူႉလွင်ႈၼႆႉၶႃႈၼႆ မၢင်မဵဝ်းမဵဝ်း မၼ်းၵေႃႈမီးလၢႆလွင်ႈၶႃႈၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇလၢႆဝၼ်းၼႆ ပီႈၼွင်ႉၶဝ်ၶႂ်ႈႁူႉလွင်ႈသင်လႆႈၼႆၼေႃႈ။ မႃးထႅင်ႈၶႃႈ။ ၶႅမ်ႉၵူႈလွင်ႈယဝ်ႉၶႃႈ ၵူႈၸၢဝ်းၶိူဝ်း ၵေႃႈၶႂ်ႈယူႇမိူင်းတႆး ၶႂ်ႈလႆႈမိူင်းတႆးယဝ်ႉဢႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ။ မၼ်းႁဝ်းလူဝ်ႇဝႃႈ ၸဝ်ႈဢမ်ႇယွင်ႈၶွင်ၵႃႈၼႆၼေႃႈ ၸဝ်ႈဢမ်ႇယွင်ႈၶွင်ၵႃႈ ႁဝ်းၵေႃႈလူဝ်ႇဢၢမ်းမိူင်းႁဝ်းၼေႃႈ ၸွင်ႇမႅၼ်ႈၶႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ ၵူၼ်းမၢင်ၵေႃႉသမ်ႉၼႆ တေၶိုၼ်းသႄႉၶိုၼ်းတူဝ်ၵဝ်ႇၶိုၼ်းၼႃႇ။ မိူၼ်ၸိူင်ႉဝႃႈ သႄႉၶိုၼ်းမိူင်းၸဝ်ႈၵဝ်ႇ မိူင်းၸဝ်ႈၵဝ်ႇပဵၼ်ၼီႈပဵၼ်ၼႆဝႃႈ သႄႉၶိုၼ်းလွင်ႈဢၼ်ပဵၼ်ၸဝ်ႈၵဝ်ႇ ၵႃႈတိၵ်းတိၵ်းၼႆႉ သႄႉၶိုၼ်း ဢမ်ႇဝႃႈတေပဵၼ်ၾၢႆႇၵၢၼ်မိူင်းၵၢၼ်သိုၵ်းဝႃႈ ၾၢႆႇပိုၼ်ႉတီႈဝႃႈ ၾၢႆႇၵၢၼ်ၵႃႉၶၢႆဝႃႈ ၾၢႆႇၵၢၼ်မၢၵ်ႈမီးဝႃႈ တၢင်းၵိၼ်ဝႃႈ သင်ဝႃႈၸိူင်ႉၼႆ ပၢႆးပိင်ႇၺႃႇ ပၢႆးၸၢင်ႈသိင်ႇၼႆႉ မၢင်ၵေႃႉၼႆႉ ၶဝ်တေမီးၼမ်ႉၸႂ်တီႈမိူၼ်ၸိူင်ႉဝႃႈ ၶႂ်ႈသႄႉၶိုၼ်းတူဝ်ၸဝ်ႈၵဝ်ႇ တူၺ်းလွင်ႈတူဝ်ၸဝ်ႈၵဝ်ႇၼႆႉ ပဵၼ်ၼႅၵႅတ်ႉတိပ်ႉၸိူင်ႉၼႆ။ လိူဝ်သေၼၼ်ႉၵူၺ်း ဢမ်ႇၵႃး သႄႉပႃးတူဝ်ၵဝ်ႇပႃး ႁဝ်းၼႆႉ ဢမ်ႇလီၸိူင်ႉၼၼ်ၸိူင်ႉၼႆ ႁဵတ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ၶႃႈ။ ယဝ်ႉၵေႃႈ ႁမ်ႉၵႂႃႇဢၢမ်းပိူၼ်ႈ ႁမ်ႉၶိုၼ်းသႄႉၸဝ်ႈၵဝ်ႇႁဵတ်းၼႆ မၢင်ၵေႃႉၼႃႇ သႄႉၵူၺ်း ဢမ်ႇၵႃး မိူၼ်ၸိူင်ႉဝႃႈ ၶိုၼ်းထၢင်ႇလဵၵ်ႉ ၶိုၼ်းတူဝ်ၵဝ်ႇ ၶိုၼ်းမိူင်းၸဝ်ႈၵဝ်ႇႁဵတ်းၼႆ မၢင်ၵေႃႉၼေႃႈ ႁဝ်းဝႃႈၼေႃႈ။ ဢၼ်တႄႉမၼ်းၼႆႉ ၶႃႈဝူၼ်ႉဝႃႈ တူဝ်ၸဝ်ႈၵဝ်ႇႁဝ်း ႁဝ်းၵေႃႈလူဝ်ႇဝႆႉၵႃႈၶၼ်ၼေႃႈ ဝႆႉၵႃႈၶၼ်တူဝ်ၸဝ်ႈၵဝ်ႇ ဝႆႉၵႃႈၶၼ်ၶူဝ်းၶွင်တီႈႁဝ်းမီး ဝႆႉၵႃႈၶၼ်တီႈဢၼ်ႁဝ်းမီးဝႆႉႁဵတ်းၼႆ ယဝ်ႉႁဝ်းၵေႃႈလူဝ်ႇလႆႈၵမ်ႉထႅမ်ၵၼ် ပၼ်ႁႅင်းၵၼ်ၸိူင်ႉၼႆ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ ပီႈၼွင်ႉၶႃႈ ၸွင်ႇႁၼ်ၵေႃႈ ဝႃႈမၢင်ၵေႃႉ ထႅင်ႈဢၼ်ၼိုင်ႈ တီႈၶဝ်ၵႆႉဝႃႈၼႃႇ ၵူၼ်းၼုမ်ႇႁဝ်းၼႆႉ ပဵၼ်ၼီႈပဵၼ်ၼႆဝႃႈ သင်သင်ဝႃႈႁႂ်ႈၼႆၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ၼပ်ႉၵူၼ်း မၼ်းၵေႃႈဢမ်ႇၸႂ်ႈလႄႈဝႃႈ မီးလၢႆလၢႆၵေႃႉ သွင်သၢမ်ၵေႃႉၵူၺ်းၼေႃႈ။ မၼ်းမီးတင်းၼမ်တင်းလၢႆ မိူၼ်ၸိူင်ႉၼင်ႇ ၵူၼ်းၼုမ်ႇတႆး ၵူၼ်းၼုမ်ႇႁဝ်း တီႈဢၼ်ပိူၼ်ႈၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်း ယဝ်ႉၵေႃႈ ပိူၼ်ႈဝၢႆႇပွၵ်ႈၶိုၼ်း ပူၵ်းပွင်ဢိူင်ႇဝၢၼ်ႈပိုၼ်ႉတီႈလႄႈ ၸိူဝ်းၼႆႉၼႆ မီးတင်းၼမ်ၼႃႇ။ ၸွင်ႇမႅၼ်ႈ တႅၼ်းတီႈႁဝ်းၶႃႈ တေၵုမ်ႇမႃးသေ ႁဝ်းၵေႃႈလူဝ်ႇလႆႈႁၼ်လီ ၸွမ်းၵူၼ်းတီႈဢၼ်ၶဝ်ပူၵ်းပွင်ၸိူင်ႉၼႆၽွင်ႈၼၼ်ႉၶႃႈၼေႃႈ။ ႁဝ်းလူဝ်ႇႁၼ်ထိုင်ႁေၵေႃႈ ပၼ်ႁႅင်းၶဝ်ၽွင်ႈၼႆ။ တူဝ်ယၢင်ႇပိူင်တႅၵ်ႈမၼ်း ဢၼ်တီႈၶႃႈလၢတ်ႈၼႆႉ ၶဝ်ဢမ်ႇလၢတ်ႈလီလၢၼ်ႉၶႃႈၼေႃႈ ၵေႃႈႁၼ်ၼေႃႈ ႁၼ်ယူႇၵပ်းတႃ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၸၼ်ႉၸွမ်ၼွၵ်ႈမိူင်းမႃး ပိူၼ်ႈၵေႃႈ ပိူၼ်ႈတေဢမ်ႇပေႃးဢွၵ်ႇသိုဝ်ႇၼေႃႈ။ မိူၼ်ၸိူင်ႉသင်ၶၸဝ်ႈႁဝ်းၸိူဝ်းၼႆႉၼႆၶႃႈၼႃႇ ၶဝ်ၸဝ်ႈၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်း ယဝ်ႉပွႆႉလႆႈပွႆႉလႆႈ ႁၢင်ႈဢဝ်ပွၵ်ႈမႃး ပူၵ်းပွင်ၶိုၼ်း ဢိူင်ႇဝၢၼ်ႈပိုၼ်ႉတီႈမႃး ပူၵ်းပွင်ပၼ်ၸဝ်ႈသၢင်ႇ ႁဵတ်းၸိူင်ႉၼႆၵေႃႈ မီးတင်းၼမ်ၼေႃႈ။ ဢေႃႈ ဢၼ်တီႈႁဝ်းၶႃႈ ၶႂ်ႈသႄႉၶႂ်ႈၼႄၵၼ်ၵေႃႈ ဢမ်ႇပဵၼ်သင် သႄႉၼႄၵႂႃႇၵေႃႈလႆႈ ၵူၺ်းၵႃႈဝႃႈ ႁဝ်းၵေႃႈ လူဝ်ႇယွင်ႈဢၢမ်းၵၼ်ၽွင်ႈ လူဝ်ႇႁၼ်ၵႃႈႁၼ်ၵၼ် ၸိူင်ႉၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ၸပၢၼ်ႇတေၵူဝ်တႄႉဢိူဝ်ႈဝႃႈ ၸပၢၼ်ႇဢမ်ႇၵူဝ်ၶႄႇလႃးလႃးဝႃႈ။ ဝႃႈၼၼ်ၼေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈလီပၵ်းတႃတူၺ်းၼေႃႈ။ ဢူဝ်းႁူဝ်း ပေႃးဝႃႈႁဝ်းၶႃႈမႃးတူၺ်းမႃးႁႅင်းၼႃႇ ၶႃႈႁဝ်းၼႆႉၵေႃႈ ပၵ်းတႃပႂ်ႉတူၺ်းတီႈလဵဝ်ၼႆႉ လွင်ႈတၢင်းပွတ်းတွၼ်ႈပီႈၼွင်ႉၸပၢၼ်ႇၶဝ်ၼႆႉၼႃႇ သၢႆငၢႆငဝ်းလၢႆး တေပဵၼ်ႁိုဝ်ႁူဝ် မိူဝ်ႈလဵဝ်ၼႆႉၵေႃႈ မႃးႁႅင်းၼေႃႈ ၸပၢၼ်ႇၼေႃႈ။ ဢၼ်ၽူႈၼမ်းမၼ်းၵေႃႈ ပဵၼ်ၼၢင်းယိင်းၶႃႈၼႃႇ ပဵၼ်ၵေႃႉယိင်းၼေႃႈ။ ၼၢင်းယိင်းၼႆႉၵေႃႈ ၵတ်ႉၶႅၼ်ႇတႄႉၼေႃႈ မၢင်ပွၵ်ႈမၢင်လႂ်ၼႆႉၼႃႇ ၵတ်ႉၶႅၼ်ႇယဝ်ႉၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၸႂ်ၵႅၼ်ႇၶႅင်ၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ ၸိူင်ႉဝႃႈၶႃႈၼေႃႈ ဢမ်ႇဝႃႈယိင်း ဢမ်ႇဝႃႈၸၢႆး မၼ်းၵေႃႈမီးတင်းၵူၼ်းၵတ်ႉၶႅၼ်ႇ ၵူၼ်းၵတ်ႉၶႅၼ်ႇၵေႃႈမီး ဢမ်ႇၵတ်ႉၶႅၼ်ႇၵေႃႈမီး ႁဵတ်းၸိူင်ႉၼႆၼႃႇ။ မႃးထႅင်ႈၶႃႈ ထုၵ်ႇမႅၼ်ႈတႄႉယဝ်ႉၶႃႈဝႃႈ မႃးထႅင်ႈၶႃႈ မီးတီႈၽူႈယိင်းၸႂ်ၼမ်ၶႃႈဢေႃႈၼၼ်ႉ မႂ်ႇသုင်ၶႃႈဝႃႈ။ ဢၼ်ၼႆႉၵေႃႈ လီၾၢင်ႉၶႃႈၼေႃႈ ပၼ်တၢင်းႁၼ်ထိုင်မႃးတီႈၵူၼ်းၸၢႆး သမ်ႉလႆႈၽိတ်းၵၼ်ၶႃႈၼေႃႈ လႆႈႁဵတ်းတီႈၵၼ် ယွၼ်ႉၵွပ်ႈပိူဝ်ႈဝႃႈ ၽူႈယိင်းႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉၵေႃႈ ပေႃးဝႃႈမီးၵူၼ်းၸၢႆး သမ်ႉဝႃႈ ၽူႈယိင်း သမ်ႉဝႃႈၶႃႈၼေႃႈ ယူႇယူႇ မႃးႁႃႁႃႉသင်ႁႃႉၼႆၵေႃႈ သတိၽွင်ႈၶႃႈၼႃႇ။ မိူဝ်ႈလဵဝ်ၼႆႉ ငိုၼ်းတွင်းႁႃယၢပ်ႇ ယဝ်ႉၵေႃႈ ၵူၼ်းမၢင်ၸိူဝ်းၼႆႉ ပိူၼ်ႈၵေႃႈ ဢဝ်တိုဝ်ႉတၢင်းၶႃႈၼေႃႈ။ မၢင်မဵဝ်း မၢင်မဵဝ်းၼႆႉ ၵေႃႈဢမ်ႇႁူႉလႆႈၼေႃႈ။ ပေႃးပဵၼ်လႆႈတႄႉၵေႃႈ ၽူႈယိင်းသမ်ႉဝႃႈ ၽူႈၸၢႆးသမ်ႉဝႃႈ ပေႃးဝႃႈႁူႉၸၵ်းၵၼ်တၢင်းဢွၼ်ႊလၢႆႊၼႆႉ ယႃႇပေလႃႈလီႈယုမ်ႇငၢႆႈငၢႆႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ဢၼ်ပီႈၼွင်ႉႁဝ်းၶႃႈ တႅမ်ႈမႃးပဵၼ်တွၼ်ႈပဵၼ်တွၼ်ႈၼႆၶႃႈၼေႃႈ။ တေယွၼ်းမႃးဢၢၼ်ႇၵမ်းတွၼ်ႈၵမ်းတွၼ်ႈၶႃႈ။ ၸဝ်ႈဢမ်ႇယွင်ႈၶွမ်ႇၵႃႈ မႅၼ်ႈယဝ်ႉၶႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်ၶႃႈၼေႃႈ ၶူဝ်းၶွင်တီႈႁဝ်းၶႃႈမီးဝႆႉယူႇၼၼ်ႉၼႆ ဢၼ်တီႈႁဝ်းၶႃႈႁၵ်ႉသႃဝႆႉလႆႈ ဢၼ်ၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈၼေႃႈ။ ၵႅတ်ႇၵင်ႈႁၵ်ႉသႃဝႆႉလႄႈ ၸိူင်ႉၼႆ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တေမႃးဢၢၼ်ႇၼႂ်းတွၼ်ႈတၢင်းႁၼ်ထိုင်မိူဝ်ႈဝႃးၼႆႉၶႃႈၼေႃႈ။ တၢင်းႁၼ်ထိုင်မၢင်ဢၼ်ၼႆႉ မၼ်းၵေႃႈၵႆႉသွၼ်ႈ ဢေႃႈ ၼႆၶႃႈၼႃႇ။ ဢၼ်မၼ်းသွၼ်ႈၼႆႉ မီးတင်းၼမ်တင်းလၢႆၼေႃႈ မိူဝ်ႈၼႆႉၼႆႉၼႃႇ။ တေယွၼ်းမႃးဢၢၼ်ႇတၢင်းႁၼ်ထိုင် ၼႂ်းတွၼ်ႈၼႆႉ တႅမ်ႈမႃးဝႃႈ ထုၵ်ႇမႅၼ်ႈတႄႉၶႃႈဢေႃႈ။ မၼ်းယူႇတီႈၵူၼ်းမိူင်းႁဝ်း ၽူႈၼမ်းမိူင်းႁဝ်း ဝၢၼ်ႈႁဝ်း ပေႃးႁဝ်းဢမ်ႇၽွမ်ႉၵၼ် ၵႅတ်ႇၶႄလႆႈလီၵေႃႈ ၶႅၵ်ႇၵေႃႈ ႁိုဝ်တေၵူဝ်ၵိၼ်ယဝ်ႉလႃႇ။ မိူၼ်သူၼ်ၽၵ်းဢမ်ႇမီးႁူဝ်ႉ မႃႉဝူဝ်းၶဝ်ႈတင်းပီ ဢေႃႈ မႃႉဝူဝ်းၶဝ်ႈတဝ်ႈငၢႆႈလႄႈၼေႃႈ။ မႅၼ်ႈတႄႉၶႃႈ။ ၼၼ်ႉယဝ်ႉၶႃႈၼေႃႈ မၢင်ပွၵ်ႈမၢင်လႂ်ၼႆႉ တႅၼ်းတီႈႁဝ်းၶႃႈတေၵွၼ်ႇၼႄပိူၼ်ႈၾၢႆႇလဵဝ် ႁဝ်းလူဝ်ႇတူၺ်းတူဝ်ႁဝ်းပႃးၼႆၶႃႈၼေႃႈ။ သုၼ်ႇတူဝ် ၼၼ်ႉၼႃႇ သုၼ်ႇတူဝ်ၶႃႈတႄႉ ႁၼ်ထိုင်ၸိူင်ႉၼၼ်ၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပီႈသၢႆမွၵ်ႇႁွမ်ၶႃႈ သိုၵ်းၵူႈၸုမ်းၼႆႉ ယိပ်းၵွင်ႈၵၢင်ႇသေ ၵဵပ်းလုၵ်ႈဢွၼ်ႇၵူၼ်းမိူင်းသေ ဢဝ်ႁဵတ်းႁူမ်ႇလူမ်ႈၵႅတ်ႇၶႄ ႁဵတ်းႁူဝ်ႉပၢႆးမၢၵ်ႈမီးၶဝ်ၵူႈၸုမ်းၶႃႈၼေႃႈဝႃႈ။ ဢေႃႈ ဝႃႈၼၼ်ၶႃႈ။ ဢၼ်ၼႆႉတႄႉ ၶႃႈၵေႃႈဢမ်ႇႁူႉမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉ ၽူႈလႂ်ၽႂ်ႁူႉၵေႃႈ ၸွႆႈလၢတ်ႈပၼ်မႃးလႆႈၼႆၶႃႈဢေႃႈၼႃႇ။ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢုပ်ႇဢူဝ်းလႅၵ်ႈလၢႆႈၵၼ်လႆႈၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇတေပၼ်ႁႅင်း မိူင်းမုသလိမ်ႇ ၽွမ်ႉႁူမ်ႈသၢၼ်ၶတ်းၵၼ်တင်းမိူင်းၶရိတ်ႉယၢၼ်ႇၶဝ် ႁႂ်ႈႁၼ်ၽိတ်းၵၼ်။ ၶႄႇၶဝ်ပဵၼ်မိူင်းဢၼ်ဢမ်ႇမီးသႃႇသၼႃႇ ၽြႃးပဵၼ်ၸဝ်ႈသေမဵဝ်းၼၼ်ႉယဝ်ႉ။ ၶႄႇတေဢီးသူၼ်းႁႂ်ႈၵူၼ်းၼပ်ႉယမ်သႃႇသၼႃႇၶရိတ်ႉယၢၼ်ႇလႄႈ သႃႇသၼႃႇဢိတ်ႉသလၢမ်းၶဝ် တႅၼ်းႁူဝ်ၵၼ်ဢိူဝ်ႈၼၼ်ႉဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်း မၢင်မိူင်းမၢင်မိူင်းၼႆႉ ပိူၼ်ႈၵေႃႈဝႆႉၼၵ်းတႄႉၶႃႈၼေႃႈ လွင်ႈသႃႇသၼႃႇ လႄႈၸိူင်ႉၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းတႃတူၺ်းယူႇၼေႃႈ။ ၵမ်းၼႆႉ ႁမ်ႉႁိုဝ် ဢီႇရၢၼ်ႇၼၼ်ႉၼႃႇၼေႃႈ၊ ဢီႇရၢၼ်ႇႁမ်ႉတေဝႃႈႁိုဝ်ၼႆ ယွၼ်ႉၵွပ်ႈပိူဝ်ႈဝႃႈ သၢမ်မိူင်းၼႆႉၵေႃႈ ယူႇၸမ်ၸမ်ဢီႇရၢၼ်ႇ ယဝ်ႉၵေႃႈ ပေႃးဝႃႈမႃးတူၺ်းသႃႇသၼႃႇၶဝ်ၵေႃႈ ႁမ်ႉမီးဝႆႉသွင်ၵိုင်ႇႁႄႉၼႆႉၼေႃႈ။ ဢေႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃး ႁဝ်းၶႃႈတေႁၼ်ဝႃႈ ၶႄႇၼႆႉၵေႃႈ မိူၼ်ႁၢင်ႈဝႃႈ မီးလွင်ႈၸမ်ၸႂ်ၵၼ်တင်းဢီႇရၢၼ်ႇ။ ၵမ်းၼႆႉ ဢၼ်ၶဝ်သၢမ်ၸုမ်း လူင်းလၢႆးမိုဝ်းႁူမ်ႈၵၼ်ၼႆႉ ၶႄႇၵေႃႈ သမ်ႉဝႃႈပၼ်ႁႅင်းၸိူင်ႉၼႆ။ ဢူဝ်ႈ ငၢႆႈငၢႆႈတႄႉၼေႃႈ ပီႈၼွင်ႉၼေႃႈ၊ ၵၢၼ်မိူင်းဢၼ်ဝႃႈၼႆႉ ငၢႆႈတႄႉ။ ပိူၼ်ႈႁွင်ႉဝႃႈ လွၵ်းလၢႆးၵၢၼ်မိူင်းဢၼ်ဝႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢၼ်သၢႆမွၵ်ႇႁွမ်လၢတ်ႈဝႃႈ ၽုၵ်ႇၽၵ်းလဵင်ႉၵႆႇၵူၺ်းၼၼ်ႉ မၼ်းလႆႈၵူဝ်ၵူၼ်းယွၼ်းလူင်ဢိူဝ်ႈဝႃႈ တႃႇၵူၼ်းလဵင်ႉမၼ်း ပႆႇတၼ်းလႆႈၵိၼ်ၶႆႇၵႆႇ ၵူၼ်းယွၼ်းမႃးယွၼ်းဢဝ်တူဝ်ၵႆႇၵႂႃႇတႄႉယၢပ်ႇဢိူဝ်ႈဝႃႈ။ ၵူၼ်းယွၼ်းတီႈလႂ်ၶႃႈလႃႇ ၵူၼ်းယွၼ်းတီႈလႂ်မႃးယွၼ်းၵႆႇၶႃႈၼႆၼေႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ။ မၼ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈလႄႉၵၼ်လဵင်ႉၵႆႇၼေႃႈ၊ လဵင်ႉၵႆႇ လဵင်ႉမူ ဝႃႈၸိူင်ႉၼႆ။ မိူဝ်ႈလဵဝ် ၸွင်ႇပိူၼ်ႈသူင်လဵင်ႉၵၼ်ယဝ်ႉၶႃႈႁိုဝ်။ တွင်ႈတၵ်ႉၵၼ်မႃးလႆႈၶႃႈ၊ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ႁဝ်းမႃးတူၺ်းၼႂ်းတွၼ်ႈတီႈဝႃႈ လုမ်းလူင်ပေႃႇမႃးၼႂ်းလုမ်ႈၾႃႉလူင်ၼႆႉ မီးယူႇႁူၵ်းလုၵ်ႈ။ ၼႂ်းႁူၵ်းလုၵ်ႈၼႆႉ ၸွင်ႇမၼ်းတေပဵၼ်မႃးလုမ်းလႅင်ႉလူင်မူတ်းမူတ်းတႄႉၵေႃႈ ဢမ်ႇႁူႉၼႆၶႃႈၼႃႇ။ ဢေႃႈ မႃးဢၢၼ်ႇတၢင်းႁၼ်ထိုင်ၶႃႈ ပီႈႁဝ်းၶႃႈတႅမ်ႈမႃး ၵူၼ်းၵႃႈပၢၼ်ၼႆႉ ပဵၼ်ၵူၼ်းဢမ်ႇၵူဝ်ငရၢႆး ဢမ်ႇၵူဝ်တၢင်းၽိတ်း ၵူၼ်းဝၢၼ်ႈ ၵူၼ်းဝူၼ်ႉပွတ်းတႃႇၸဝ်ႈၵဝ်ႇတေလႆႈၵိၼ် ၵႃႈၶၼ်ဢိတ်းဢွတ်း ဢမ်ႇၵိုင်ႇဢမ်ႇတၢၼ်ႇၵေႃႈ ထိုင်တီႈဢဝ်သၢႆၸႂ်ၵူၼ်းယဝ်ႉ။ တၢင်းၽိတ်းမီးတီႈလၢႆလၢႆ ၸၢမ်းၶူၼ်ႉဝူၼ်ႉတူၺ်းလူး လွင်ႈၸိူဝ်းၼႆႉ မၼ်းပဵၼ်မႃးၵွပ်ႈသင်ၵွပ်ႈၽႂ်။ မိူင်းၼိုင်ႈလုၵ်ႈ ပေႃးၶုၼ်ဢမ်ႇလီ ၵူၼ်းမိူင်းၵေႃႈထူပ်းတၢင်းၶီ၊ ပေႃးၵူၼ်းမိူင်းထူပ်းတၢင်းၶီၵေႃႈ တႃႇတွင်ႉၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇတေလႆႈၼၼ်ႉ ႁတ်းႁဵတ်းလူင်ၵႂႃႇၵူႈမဵဝ်းယဝ်ႉ။ ပၼ်ႁႃဢၼ်လႂ်ၵေႃႈယဝ်ႉ တေလႆႈၵႄႈလိတ်ႈ တႄႇဢဝ်ငဝ်ႈမၼ်းမႃး။ ပေႃးၵူၼ်းႁဵတ်းၽိတ်းဢမ်ႇယွမ်းႁပ်ႉၵေႃႈ ၵူၼ်းတင်းၼမ်တေၸၢင်ႈလႆႈတၢမ်ႇၵႂႃႇ ပီယၢဝ်းၶၢဝ်းႁိုင်ယဝ်ႉ။ တၢင်းဝူၼ်ႉသုၼ်ႇတူဝ်ၵူၺ်းၼင်ႇၵဝ်ႇဝႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်တႄႉၶႃႈ။ ၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ပီႈႁဝ်းၶႃႈဝႃႈမႃးၼႆႉၵေႃႈ မႅၼ်ႈတႄႉၶႃႈ။ ၽူႈၼမ်းၽူႈယႂ်ႇၵူၼ်းလူင်ၼႆႉ လမ်ႇလွင်ႈတီႈသုတ်းယဝ်ႉၶႃႈ ပေႃးဝႃႈမႃးၶႃႈၼႃႇ။ ဢမ်ႇဝႃႈတီႈလႂ်မိူင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈပွၵ်ႈၼိုင်ႈၶႃႈလႆႈငိၼ်း ဢၼ်ၽူႈႁူႉၶဝ်ပိူၼ်ႈလၢတ်ႈၶႃႈၼေႃႈ၊ ပိူၼ်ႈလၢတ်ႈဝႃႈ ၼႂ်းလုမ်ႈၾႃႉၼႆႉၶႃႈၼႃႇ မိူင်းလႂ်သေဢမ်ႇဝႃႈ မိူင်းဢုပ်ႉပိူင်ႇလူၺ်ႈဢီႈသင်ၵေႃႈယဝ်ႉၼႆဝႃႈ ဢၼ်လွင်ႈယႂ်ႇလိူဝ်သေပိူၼ်ႈၼႆႉ ပဵၼ်ၽူႈၼမ်းဝႃႈ။ ဢမ်ႇဝႃႈတေပဵၼ် ဢုပ်ႉပိူင်ႇလူၺ်ႈလၢႆး တီႇမူဝ်ႇၶရေႇသီႇႁႃႉ ဢုပ်ႉပိူင်ႇလူၺ်ႈလၢႆး ၶွမ်ႇမိဝ်ႇၼိတ်ႉႁႃႉ လႆႈၸိူဝ်းၼႆႉ ဢၼ်ပိူင်လူင်ယႂ်ႇမၼ်းၼႆႉ ပဵၼ်ၽူႈၼမ်းၼႆဝႃႈ။ ၶွမ်ႇမိဝ်ႇၼိတ်ႉၵေႃႈၼႆ ပေႃးၽူႈၼမ်းလီၼႆ ဝၢၼ်ႈမိူင်းၼႆႉၵေႃႈ ၶိုၼ်ႈယႂ်ႇဝႆးၼႆဝႃႈ။ ၽိဝ်ႉ ၽိဝ်ႉ ၽိဝ်ႉၼႆ ယွၼ်ႉပိူဝ်ႈဝႃႈ မၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈလူးၼေႃႈ။ ၼၼ်ႉယဝ်ႉ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈ။ ဢၼ်တေၶႂ်ႈယႃႉလဵဝ် ၸပၢၼ်ႇၶဝ် ႁွပ်ႈဝႆႉမိူင်းၶဝ် ပဵၼ်ဢၼ်မီးၼိဝ်ႇၶလီးယႃး လၢႆလၢႆ မိူၼ်ၼင်ႇမိူင်းၶႄႇ ၵူဝ်းရီးယႃး ႁွင်ႇ လႄႈ ရတ်ႉသျႃး။ ပေႃးၸပၢၼ်ႇဢမ်ႇမီးတႃႇၵႅတ်ႇၶႄတူဝ်တႄႉ ၸပၢၼ်ႇတေၸူမ်ႁၢႆၼႂ်းဝၼ်းၼႃႈဢေႃႈ။ ဢေႃႈ ယိၼ်းၸူမ်းတႄႉၶႃႈ။ လၢႆးၶႄႇလၢတ်ႈၼႆႉ ပေႃးၶဝ်ႁဵတ်းသမ်ႉလီ ပေႃးပိူၼ်ႈႁဵတ်းသမ်ႉဝႃႈဢမ်ႇလီ ပေႃးႁဝ်းၵိၼ်ဝႃႈႁဝ်းမၵ်ႉ ပေႃးပိူၼ်ႈၵိၼ်သမ်ႉဝႃႈပိူၼ်ႈၶိတ်းၼေႃႈဝႃႈ ၼေႃႈ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ် မိူၼ်ၸိူင်ႉၼင်ႇဢၼ်ပီႈႁဝ်းဝႃႈမႃးၶႃႈၼေႃႈ။ ဢၼ်ဝႃႈမိူဝ်ႈလဵဝ်ၼႆႉ လၢႆလၢႆမိူင်းဢၼ်ႁွပ်ႈဝႆႉ မႅၼ်ႈတႄႉၶႃႈၼႃႇ။ ဢၼ်ၼႆႉၶႃႈၵေႃႈ တိုၵ်ႉပၵ်းတႃပႂ်ႉတူၺ်းယူႇ။ ဢၵျွင်းဝႃႈပိူၼ်ႈၵေႃႈ ဢမ်ႇပေႃးမႅၼ်ႈၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၸပၢၼ်ႇႁေ ၵူဝ်းရီးယႃး ႁွင်ႇႁေဝႃႈ ႁႂ်ႈပဵၼ်မိူင်းတီႈဢၼ်ယူႇၸမ်ၸမ်မူတ်းၼေႃႈ။ မိူဝ်ႈလဵဝ်ၼႆႉ ထႆႇဝၢၼ်ႇ ႁႂ်ႈတေပဵၼ်ႁိုဝ်မႃးထႅင်ႈ ဢမ်ႇႁူႉ ႁဵတ်းၸိူင်ႉၼႆၼႃႇၼေႃႈ။ ငၢႆႈတႄႉၼေႃႈ ငဝ်းလၢႆးၵမ်ႇၽႃႇလူင်ၼႆႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈႁဝ်းၶႃႈတႅမ်ႈမႃး မိူင်းမီးဢႃႇၼႃႇၸိူဝ်းၼႆႉ မၢၵ်ႇလူင်ၼိဝ်းၶလီးယႃးၼႆႉ မိူင်းၶဝ်မီးယဝ်ႉ ႁဵတ်းလႆႈယဝ်ႉ ပုၼ်ႈတႃႇပိူၼ်ႈသမ်ႉမႃးႁၢမ်ႈ ဢမ်ႇပၼ်ႁဵတ်းၼႆႁိုဝ်။ မၢၵ်ႇလူင်ၼႆႉ ၵူၼ်းမိူင်းၼႂ်းၵမ်ႇၽႃႇမိူင်းလႂ်ၵေႃႈ တိုၼ်းဢမ်ႇလႆႈၸႂ်လေႃႇ ၵွပ်ႈမၢၼ်ႇၼႃႉ တေႃးသႃႉၶဝ်သေၵေႃႈ တေႁဵတ်းႁႂ်ႈၵူၼ်းတင်းလုမ်ႈၾႃႉ လႆႈလူႉ လႆႈသုမ်းၵႂၢပ်ႈတင်းၼမ်ယဝ်ႉ။ ပေႃးဢဝ်ၵူၼ်းတင်းၵမ်ႇၽႃႇဝႃႈတႄႉ ၸိူဝ်းမီးဝႆႉၵေႃႈ တေလႆႈယႃႉပႅတ်ႈ၊ ၸိူဝ်းဢမ်ႇပႆႇမီးၵေႃႈ တေဢမ်ႇလႆႈႁဵတ်း။ မၢၵ်ႇၼိဝ်းၶလီးယႃးၼႆႉ ပေႃးမၼ်းတႅၵ်ႇၼိုင်ႈလုၵ်ႈၼႆ မၼ်းလူႉသုမ်းၵႃႈႁိုဝ် ၸိူဝ်းႁူႉၵေႃႈတေႁူႉ ၸိူဝ်းဢမ်ႇႁူႉၵေႃႈ တူၺ်းဢဝ်မိူင်းၸပၢၼ်ႇၶဝ် ဢၼ်လႆႈတၢမ်ႇမၼ်းမႃးၼၼ်ႉ တေပွင်ႇၸႂ်ယူႇ။ တေႃႇမိူဝ်ႈလဵဝ် ၼင်လဵၼ်ၸိူဝ်းၼၼ်ႉ တင်းဢမ်ႇၸၢင်ႈၽုၵ်ႇသွမ်ႈသင်လႆႈ ၽွၼ်းၸၢၼ်ႈၼမ်ႁႅင်းၼႃႇ ၵွပ်ႈၼႆ ၵူၼ်းမိူင်းလႂ်ၵေႃႈ တိုၼ်းဢမ်ႇလႆႈၸႂ်လေႃဝႃႈ။ ဢေႃႈၶႃႈ ဢူဝ်းႁူဝ်း ယိၼ်းၸူမ်း ယႂ်ႇယႂ်ႇၼမ်ၼမ်တႄႉတႄႉၶႃႈ တီႈဢၼ်ၽိူမ်ႉထႅမ်ၶေႃႈမုၼ်းမႃးၼႆႉၶႃႈၼေႃႈ။ တေလႆႈဝႃႈပဵၼ်ၶေႃႈမုၼ်းတီႈဢၼ်လီသူၼ်ၸႂ်တႄႉတႄႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ၸိူင်ႉဢၼ်ဝႃႈမႃးၼၼ်ႉယဝ်ႉၶႃႈ မၢၵ်ႇလူင်ၼိဝ်းၶလီးယႃး ဢၼ်ဝႃႈၼႆႉ ဢူဝ်း ငၢႆႈငၢႆႈၼႃႇ။ ပေႃးဝႃႈပွႆႇတီႈၼႆႉတႄႉ ၽွၼ်းတုမ်ႉယွၼ်ႈမၼ်းၼႆႉတႄႉ ငၢႆႈငၢႆႈၼေႃႈ။ ဢၼ်ၼႆႉၵေႃႈ လီပၵ်းတႃတူၺ်းၼေႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵေႃႈၸမ်မိူင်းႁဝ်းၶႃႈၼေႃႈ တၢင်းပွတ်းတွၼ်ႈၼႆႉၶႃႈၼႃႇ။ ၸပၢၼ်ႇၶဝ်ၶႃႈလူး သမ်ႉတေဝႃႈႁိုဝ်ၼႆ ႁဵတ်းၼႆၼေႃႈ ၵေႃႈပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈၸပၢၼ်ႇပဵၼ်ႁဵတ်းၵႂႃႇလူး ၵမ်းၼႆႉ ၶႄႇဢမ်ႇတေဝႃႈႁိုဝ်ၼႆ လႆႈၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈႁူႉၶိုတ်းတၼ်းၵူႈပၢႆးပၢႆးဝႃႈ။ မႅၼ်ႈယဝ်ႉၶႃႈ။ ပေႃးဝႃႈႁဝ်းၶႃႈႁူႉၶိုတ်းတၼ်းပိူၼ်ႈၼႆ ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ်ၵေႃႈယဝ်ႉၼေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼႆႉ ဢမ်ႇၺႃးပိူၼ်ႈလႅၼ် ဢူဝ်ႈ ယဝ်ႉၵေႃႈ ဢမ်ႇၺႃးၽေး။ မီးလွင်ႈဢၼ်ၼိုင်ႈ ၶႂ်ႈယွၼ်းလၢတ်ႈၼႄပၼ်ပီႈၼွင်ႉၶႃႈၼႃႇ ၶႂ်ႈယွၼ်းၶႆႈၼႄၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈလဵဝ် တီႈမိူင်းဢမေႇရိၵႃႇၼႆႉၶႃႈၼေႃႈ လၢႆတီႈလၢႆတၢင်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶႃႈၼေႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢၼ်လုၵ်ႉမႃးတီႈလူင်ပွင်ၸိုင်ႈၵၢင် ပိူၼ်ႈတေႁွင်ႉဝႃႈ ၼမ်ႉၶႅင်ၼႆၼၼ်ႉၶႃႈၼႃႇ ပိူၼ်ႈၵေႃႈၶဝ်ႈထတ်းလၢႆတီႈလၢႆတၢင်းၼေႃႈ ပႃးၸဵမ်တီႈၵႂၢင်းၶိူဝ်းမိၼ်လႄႈၸိူဝ်းၼႆႉ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ မီးၵူၼ်းမိူင်းႁူမ်ႈတုမ် ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇၵေႃႈ မီးလၢႆၵေႃႉဝႃႈ ပီႈၼွင်ႉထႆးဢၼ်ၺႃးၵႂႃႇၵေႃႈ မီးလၢႆၵေႃႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ဢၼ်ယူႇဝႆႉတီႈမိူင်းဢမေႇရိၵႃႇၵေႃႈလႄႈသင် ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶဝ် တီႈဢၼ်မီးလုၵ်ႈလၢၼ် မီးၵူၼ်းႁူႉၸၵ်းယူႇလႄႈၸိူင်ႉၼႆၵေႃႈ ပၼ်ၾၢင်ႉလၢတ်ႈၼႄၶဝ်ၽွင်ႈၵေႃႈလီၶႃႈၼေႃႈ။ ၸိူဝ်းဢၼ်ဝတ်းဝႆႉ ဢမ်ႇပေႃးတဵမ်ထူၼ်ႈလႄႈၸိူင်ႉၼႆၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵႂႃႇတီႈလႂ်ၼႆၵေႃႈ ၸိူဝ်းမီးဝတ်းၵေႃႈ လႆႈဢဝ်ဝတ်းၵိုၵ်းတူဝ်ယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉဝႃႈတေၵႂႃႇၺႃးတီႈလႂ်ၼႆၶႃႈၼေႃႈ။ ပေႃးဝႃႈၵႂႃႇၺႃးၼႆ ပေႃးဝႃႈဢဝ်ဝတ်းၼႄလႆႈၵမ်းလဵဝ် မၼ်းၵေႃႈဢမ်ႇပဵၼ်သင်ၼေႃႈ။ ပေႃးဝႃႈဢမ်ႇဢဝ်ဝတ်းၼႄလႆႈၼႆၵေႃႈ မၼ်းတေၸၢင်ႈသုၵ်ႉသၵ်ႉ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၼႄႉၼမ်းဝႃႈ ၵႂႃႇတီႈလႂ်တၢင်းလႂ်ၵေႃႈ ဢဝ်ဝတ်းၵိုၵ်းတူဝ်ဝႆႉယူႇတႃႇသေႇၼႆၶႃႈဝႃႈ။ လႄႈ ၵူၼ်းတီႈဢၼ်ႁူႉတူဝ်ၸဝ်ႈၵဝ်ႇဝႃႈ ဝတ်းဝႆႉဢမ်ႇတဵမ်ထူၼ်ႈလႄႈ ၸိူင်ႉၼႆၼႆႉ ပေႃးဝႃႈတေဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၼေႃႈ ဢမ်ႇဝႃႈတေမိၼ်ၼႂ်းမိူင်းႁႃႉ သင်ႁႃႉလႄႈ ၸိူင်ႉၼႆၼႆႉ ပိူၼ်ႈၵေႃႈထတ်းၼၼ်ႉၼႃႇၼေႃႈ ပိူၼ်ႈႁူမ်ႈမိုဝ်းၵၼ်တင်းၾၢႆႇ တီႈၵႂၢင်းႁိူဝ်းမိၼ်ၼၼ်ႉ ပေႃးဝႃႈႁဝ်းၶႃႈတေၵႂႃႇၶိုၼ်ႈႁိူဝ်းမိၼ် ႁဝ်းတေ check in ဝႃႈသင်ဝႃႈၸိူင်ႉၼႆၼႆၶႃႈၼႃႇ။ ဢၼ်ၼႆႉႁေ ၸိူင်ႉၼႆဢေႃႈ။ ၵမ်းၼၼ်ႉလႄႈ ၵေႃႈႁႂ်ႈလႆႈသတိၵၼ်တင်းၽႂ်မၼ်း မိူၼ်ၸိူင်ႉၼင်ႇမၢင်ၵေႃႉၼႆႉ ယိုၼ်ႈဝႆႉယဝ်ႉ ၵူၺ်းၵႃႈဝႃႈမၼ်းဢမ်ႇပႆႇလႆႈ ဢၼ်ၶဝ်ႁွင်ႉဝႃႈ pending ၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ မၢင်ၵေႃႉၼႆႉ ၶဝ်တေယိုၼ်ႈဝႆႉပဵၼ်ၵူၼ်းပၢႆႈၽေးၼႆၼေႃႈ ၵူၺ်းၵႃႈဝႃႈမၼ်းပႆႇတူၵ်းမႃး တိုၵ်ႉယူႇၽွင်းတီႈဢၼ်ၽူႈမီးပုၼ်ႈၽွၼ်းၶဝ်ပိူၼ်ႈထတ်းယူႇ ဢၼ်ၼႆႉၼေႃႈ မိူၼ်ၸိူင်ႉဝႃႈတိုၵ်ႉၶပ်းၶိုင်ယူႇ pending ယူႇၼႆၼၼ်ႉၵေႃႈ ဢမ်ႇလွတ်ႈၽေးၼႆၶႃႈဢေႃႈ။ ဢၼ်ၼႆႉၵေႃႈႁႂ်ႈလၢတ်ႈၼႄလုၵ်ႈလၢၼ်ၽႂ်မၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇၵူၼ်းမိူင်းႁူမ်ႈတုမ်ၶႃႈၼႃႇ ၶဝ်ပဵၼ်လုၵ်ႈႁဵၼ်းၼၼ်ႉ ဢၼ်ၶဝ်ၺႃးၵႂႃႇလၢႆလၢႆၵေႃႉၼၼ်ႉၼႃႇ ၶႃႈဝူၼ်ႉဝႃႈ ပေႃးၶဝ်ထွမ်ႇၶၢဝ်ႇတႃႇသေႇၼႆႉ ၶဝ်တေဢမ်ႇၺႃးၶႃႈၼႃႇ။ ဢွၼ်ၼႃႈတီႈပိူၼ်ႈတေၶဵင်ႈၶႅင်ထတ်းၼၼ်ႉ ပိူၼ်ႈၵေႃႈဢွၵ်ႇၶၢဝ်ႇယဝ်ႉၶႃႈၼေႃႈ ဝႃႈပိူၼ်ႈတေႁူမ်ႈမိုဝ်းၵၼ်တင်းၾၢႆႇၽူႈမီးပုၼ်ႈၽွၼ်းတီႈၵႂၢင်းႁိူဝ်းမိၼ်ႁေ ၵေႃႈတေထတ်းၼႆႉ ပိူၼ်ႈၵေႃႈလၢတ်ႈဝႆႉယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၸိူဝ်းၶဝ်ဢမ်ႇထွမ်ႇၶၢဝ်ႇႁႃႉ ဢမ်ႇၼၼ်ၵေႃႈထွမ်ႇၶၢဝ်ႇယူႇ ဝူၼ်ႉဝႃႈဢမ်ႇပဵၼ်သင်လႄႈႁိုဝ် ၵေႃႈဢမ်ႇႁူႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၺႃးၵႂႃႇလၢႆၵေႃႉၶႃႈၼေႃႈ ပဵၼ်လုၵ်ႈႁဵၼ်းၵူၼ်းမိူင်းႁူမ်ႈတုမ်ၶႃႈၼႃႇ။ မိူဝ်ႈလဵဝ်ၼႆႉ လွင်ႈဝၼ်းဝႆၼႆႉ လမ်ႇလွင်ႈၼႃႇၶႃႈ။ ယူႇတီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ယူႇမိူင်းလႂ်ၵေႃႈယဝ်ႉ ဝၼ်းဝႆၼႆႉ လမ်ႇလွင်ႈတႄႉတႄႉၼႆၶႃႈဢေႃႈ။ လွင်ႈၶပ်းၶိုင်ႁႂ်ႈမၼ်းပဵၼ်တၢင်းၵၢၼ် ဢၼ်ဝႃႈၼၼ်ႉ လွင်ႈယႂ်ႇတႄႉတႄႉ ဢၼ်ဝႃႈၼၼ်ႉယဝ်ႉၶႃႈ။ မႃးဢၢၼ်ႇထႅင်ႈတၢင်းႁၼ်ထိုင်ၶႃႈၼေႃႈ။ လီၵူဝ်တႄႉၶႃႈ ၽေးသၽႃႇဝၼႆႉၼႆၶႃႈ။ ဢေႃႈၶႃႈ ၸႂ်ႈတႄႉၶႃႈ။ ပီႈၼွင်ႉႁဝ်းၶဝ်တင်းသဵင်ႈၶႃႈ ယႃႇပေယွၼ်းသူးႁႂ်ႈလူမ်းလႅင်ႉလူင်ၶဝ်ႈမိူင်းၶႄႇထႅင်ႈယဝ်ႉၶႃႈ။ လူမ်းလႅင်ႉလူင်ၶဝ်ႈမိူင်းၶႄႇ ၼမ်ႉၼွင်းလူင်သမ်ႉမႃးထူမ်ႈႁူဝ်ပၢင်ႇၶႃႈဢေႃႈ။ ဢူဝ်ႈ ဝႃႈၼၼ်ၶႃႈ။ ဢူၺ်း ထွမ်ႇယဝ်ႉၵေႃႈ ဢေႃႈ ၼေႃႈ ပဵၼ်ၸႂ်ဢမ်ႇလီ ၸွမ်းယွၼ်းႁႂ်ႈလွတ်ႈၽေးၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းဝူင်ႈဝၢင်းၼႆႉ တီႈၼႂ်းမိူင်းတႆးၶႃႈၼေႃႈ လၢႆတီႈလၢႆတွၼ်ႈၵေႃႈ ၺႃးၼမ်ႉထူမ်ႈဝႆႉၶႃႈၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉ လွတ်ႈၽေးသေၵမ်းၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ ႁႂ်ႈလွတ်ႈၽေးၵၼ်ၶႃႈၼေႃႈ။ ၽေးသၽႃႇဝဢၼ်ဝႃႈၼႆႉ ပဵၼ်တီႈလႂ် ၺႃးတီႈလႂ်ၵေႃႈ မၼ်းဢမ်ႇလီၶႃႈၼေႃႈ။ ယွၼ်ႉဝႃႈ ၽေးသၽႃႇဝၶဝ်ႈၼိုင်ႈပွၵ်ႈၼႆႉ မၼ်းဢမ်ႇငၢႆႈငၢႆႈၶႃႈၼႃႇ။ ပေႃးဝႃႈမၼ်းၶဝ်ႈထူမ်ႈ မၢၵ်ႇၶဝ်ႈတဝ်ႈၼမ်ႉၼႆၵေႃႈ ၼေႃႈ ၽုၵ်ႇဝႆႉ လႆႈၸႂ်ႉၶၢဝ်းယၢမ်းတၢင်းႁိုင်ၸိူင်ႉၼႆၼေႃႈ။ မႃးထႅင်ႈၶႃႈ တၢင်းႁၼ်ထိုင် မႂ်ႇသုင်ၶႃႈ ၽူႈလၵ်ႉၵူၼ်းဢမ်ႇႁူႉ ဢမ်ႇလၵ်ႉၽူႈ ဢမ်ႇၸႂ်ႈပိူၼ်ႈ ၽူႈလၵ်ႉဢမ်ႇယူႇၵႆ ပႂ်ႉထွမ်ႇၶၢဝ်ႇ ဢေႃႈ။ ပီႈႁဝ်းၶႂ်ႈဝႃႈၼႆႉ လႅပ်ႈတေပဵၼ်ၵူၼ်းႁိမ်းၸမ် ၵူၼ်းဢၼ်ႁၼ်ၵူၺ်း ၶႂ်ႈဝႃႈၸိူင်ႉၼႆၼေႃႈ။ ဢူဝ်ႈ ပေႃးမႃးတူၺ်း ဢၼ်ၼႆႉၵေႃႈပဵၼ်လွင်ႈတီႈလီဝူၼ်ႉၼေႃႈ။ ပေႃးဝႃႈပဵၼ်ပိူၼ်ႈၼႆ ႁိုဝ်ႁူႉလႄႈၼေႃႈဝႃႈ ငိုၼ်းၼႆႉဝႆႉတီႈလႂ် ၶမ်းၼႆႉဝႆႉတီႈလႂ် ၸိူင်ႉၼႆၼေႃႈ။ ၸင်ႇဝႃႈၼၼ်ၶႃႈ မိူၼ်ၸိူင်ႉဝႃႈ ဢၼ်ၶဝ်ႈမႃးတီႈႁိူၼ်းယဝ်ႉၼႆ ၶမ်းၼႆႉယူႇႁွင်ႈလႂ် ၸွၵ်းလႂ် ၸိူင်ႉလႂ်ၼႆ မၼ်းဢမ်ႇႁူႉလူးၼေႃႈ ပေႃးဝႃႈပဵၼ်ပိူၼ်ႈၼႆၼေႃႈ။ ၼေႃႈ ၵေႃႈပႂ်ႉထွမ်ႇၶၢဝ်ႇၼေႃႈ ဝႃႈပဵၼ်ၽႂ်ၼႆ။ ဢၼ်ၼႆႉၵေႃႈလီၾၢင်ႉတႄႉတႄႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၶူဝ်းၶွင်ငိုၼ်းၶမ်း လွင်ႈငိုၼ်းတွင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႃႇ။ မိူဝ်ႈလဵဝ်မၼ်းပဵၼ်ၵၢပ်ႈပၢၼ်ငိုၼ်းႁႃယၢပ်ႇၶႃႈၼေႃႈ ၵူၼ်းလၵ်ႉၵူၼ်းႁၢင်ၵေႃႈလိူင်ႇ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူဝ်ႈလဵဝ်ၼႆႉလႆႈႁၼ်ပိူၼ်ႈႁူၺ်းသူၼ်း လွင်ႈၶဝ်ႈပၢင်သွၼ် တႃႇတေပဵၼ်မႃးၵူၼ်းမၢၵ်ႈမီးလႄႈၸိူဝ်းၼႆႉၶႃႈဝႃႈ။ ဢေႃႈ ဢၼ်ၼႆႉၵေႃႈ တေယွၼ်းလၢတ်ႈၼႄၶႃႈၼႃႇ ဢၼ်တႄႉတႄႉမၼ်းၼႆႉ လွင်ႈတီႈဢၼ်မၼ်းမီးၵူၼ်းမၢင်ၸိူဝ်းၶႃႈၼေႃႈ တီႈဢၼ်ပိူၼ်ႈႁဵတ်းဢသင် ပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းၶိုၼ်ႈယႂ်ႇမႂ်ႇသုင် ၵူၼ်းၸိုဝ်ႈၸၢႆးႁဵဝ်ၵေႃႈ ပိူၼ်ႈဢွၵ်ႇမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်း ၵၢၼ်ၶိုၼ်ႈယႂ်ႇၵၢၼ်မႂ်ႇသုင် ၸိူင်ႉၼႆႁဵဝ်ၵေႃႈ ၵမ်းၼႆႉၶဝ်ၵေႃႈသမ်ႉတေလၢတ်ႈဝႃႈ ပေႃးဝႃႈသူသူၼ်ၸႂ်ၶႂ်ႈႁူႉလွၵ်းလၢႆးႁႃငိုၼ်း ႁႂ်ႈပဵၼ်သထေးဝႆး ႁႂ်ႈမီးငိုၼ်းသႅၼ်ငိုၼ်းလၢၼ်ႉ ပေႃးဝႃႈၼႆၸိုင် သူမႃးၶဝ်ႈပၢင်သွၼ်တီႈႁဝ်းလႄႈ ဢမ်ႇၼၼ်ၵေႃႈ ၶဝ်တေႁွင်ႉဝႃႈမႃးၶဝ်ႈၶွတ်ႉ မႃးၶဝ်ႈလႄႈ ၵႃႈၼၼ်ႉၵႃႈၼႆႉၶႃႈ မႃးထူပ်းတူဝ်တင်း ၵေႃႉၼၼ်ႉၵေႃႉၼႆႉ ၶဝ်တေႁွင်ႉတူဝ်ၶဝ်ၸိူင်ႉၼၼ်ၸိူင်ႉၼႆ တေမီးဢမ်ႇၸႂ်ႈၶႃႈ ၼႆႁဵတ်းၼႆၼႃႇ။ လွင်ႈၸိူင်ႉၼႆၼႆႉၶႃႈၼႃႇ ၶႃႈတေလၢတ်ႈၼႄ မိူဝ်ႈၽွင်းမွၵ်ႈလၢႆပီၼႆႉ 7 8 ပီ 9 ပီ 10 ပီ ပူၼ်ႉမႃးၼႆႉၶႃႈၼေႃႈ တီႈမိူင်းထႆးၼႆႉၵေႃႈ လႆႈႁၼ်ၼမ်ၼႃႇၼႃႇ ၸိူင်ႉၼႆၼႆႉၼႃႇ ၶဝ်တေႁဵတ်းဢသင် ၽႅပ်ႇပဵၼ်ႁၢင်ႈလီ ႁၢင်ႈလီၼႃႇ ႁၢင်ႈၶိူင်ႈလဝ်ႈလဝ်ႈ မိူၼ်ၸိူင်ႉၼၢင်းသထေးလူင် ၸၢႆးသထေးလူင် ၸိူင်ႉၼႆ မႃးလၢတ်ႈၼႆႉ ဢလူၺ်း ၵူၼ်းထွမ်ႇၼႆႉၵေႃႈ ၸႂ်ၼႆႉၵေႃႈ မိူၼ်ၸိူင်ႉဝႃႈ တေလႆႈတႄႉႁဵတ်းၼႆႁဵဝ်ၵေႃႈ ႁဵတ်းၸွမ်းၵႂႃႇလႄႈ ၸိူင်ႉၼႆၵေႃႈမီးၼႃႇ။ ၵူၺ်းၵႃႈဝႃႈ ၵႂႃႇၶိုၼ်းပၢင်သွၼ် သဵင်ႈငိုၼ်းသဵင်ႈတွင်းၵႂႃႇ တင်းၼမ် ၸၢတ်ႈပၢၼ်ၵေႃႈ ၶိုၼ်းမိူၼ်ၵဝ်ႇ ႁဵတ်းၼႆၵေႃႈမီး။ မိူဝ်ႈလဵဝ်ၼႆႉ ပီႈၼွင်ႉၵူၼ်းမိူင်းထႆးၶဝ် ၵမ်ႈၽွင်ႈ မၢင်ၸိူဝ်းတႄႉ ပိူၼ်ႈၵေႃႈႁူႉတၼ်းယဝ်ႉၶႃႈ၊ ပိူၼ်ႈၵေႃႈ ဢမ်ႇယုမ်ႇ ယဝ်ႉၵေႃႈ ဢမ်ႇၶဝ်ႈၵဵဝ်ႇၸွမ်းယဝ်ႉၼႆဢေႃႈ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ။ ဢေႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႂ်ႈလၢတ်ႈၼႆႉ မၼ်းသမ်ႉတေမီးပႃးထႅင်ႈ ၵူၼ်းတီႈဢၼ်ဢွၵ်ႇမႃးလၢတ်ႈလွင်ႈတၢင်းႁၵ်ႉ ပၼ်တၢင်းႁူႉ ၵဵဝ်ႇၵပ်းလွင်ႈတၢင်းႁၵ်ႉ ပေႃးဝႃႈသူၶႂ်ႈလႆႈၽူဝ်သထေး သူၶႂ်ႈလႆႈၵူၼ်းမၢၵ်ႈမီး သူၶႂ်ႈႁႂ်ႈမီးၺႃးၵူၼ်းပၼ်ငိုၼ်း သူတေလႆႈႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ပေႃးဝႃႈသူၶႂ်ႈႁူႉထႅင်ႈ သူမႃးၶိုၼ်ႈပၢင်သွၼ်တီႈႁဝ်း ႁဝ်းတေလၢတ်ႈၼႄလွၵ်းလၢႆး ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ။ မိူဝ်ႈဝၼ်းတၢင်းၼႆႉၵေႃႈ မီးၵူၼ်းဢၼ်တီႈပိူၼ်ႈယၢင်ႇၼႆၵႂႃႇ ယၢင်ႇၼႆၵေႃႈမီး။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ပီႈၼွင်ႉမၢင်တီႈမၢင်တွၼ်ႈၼႆႉ ပိူၼ်ႈႁူႉတၼ်းယဝ်ႉႁေၵေႃႈ ပိူၼ်ႈပေႃးသူၼ်ၸႂ် ၼႂ်းတွၼ်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉဝႃႈ မၢင်ၸိူဝ်းၼႆႉ ၶဝ်ၵေႃႈသဵင်ႈငိုၼ်းႁေၵႂႃႇ ၶဝ်ႈမႃးတင်းၼမ် ၵူၺ်းၼႃႇဝႃႈ ၵေႃႈမိူၼ်ၵဝ်ႇၵူၺ်းၼႆ ၶဝ်ၵေႃႈႁူႉတၼ်းဝႃႈ တႃႇႁဝ်းတေမၢၵ်ႈမီးလီပဵၼ်ၼႆႉ ႁဝ်းၵေႃႈလူဝ်ႇလႆႈလူင်းမိုဝ်း ႁေၵေႃႈ ၶတ်းၸႂ်ႁဵတ်းၵၢၼ် ႁႃငိုၼ်း ၼၼ်ႉၼႃႇၼေႃႈ။ ၼင်ႇႁိုဝ်တၢင်းႁၵ်ႉတေလီၼႆၵေႃႈ မၼ်းၵေႃႈယူႇတီႈ တူဝ်ၸဝ်ႈၵဝ်ႇၵူၺ်းၼၼ်ႉၼႃႇၼေႃႈ။ တူဝ်ၸဝ်ႈၵဝ်ႇ ႁႄႉၵၢမ်ႇၸဝ်ႈၵဝ်ႇ သင်ဝႃႈၸိူင်ႉၼႆ ႁဵတ်းၼႆ ၶဝ်ၵေႃႈၵႂႃႇသဵင်ႈငိုၼ်းၸွမ်းလွင်ႈၸိူင်ႉၼႆယဝ်ႉၼႆၶႃႈ။ ၵူၺ်းၼႃႇဝႃႈ လွင်ႈၸိူင်ႉၼႆ မႃးၽႄဝႆႉၼႂ်းတူင်ႇဝူင်းတႆးဝႆႉၼေႃႈ မိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် လႆႈႁပ်ႉႁူႉဝႆႉႁေ ပဵၼ်ႁဵတ်းၼႆဢဝ်ဝႃႈၼႃႇ။ မိူဝ်ႈလဵဝ် မၢင်တီႈမၢင်တွၼ်ႈတႄႉ ပိူၼ်ႈႁူႉယဝ်ႉၼႆႁေလႄႈ ပိူၼ်ႈၵေႃႈဢမ်ႇလႆႈသူၼ်ၸႂ်ယဝ်ႉၶႃႈ လွင်ႈၸိူင်ႉၼႆၼႆၶႃႈဢေႃႈ။ ၶႃႈ ၼႆႉၵေႃႈ ဢိင်ၼိူဝ်ပီႈၼွင်ႉႁဝ်းၶဝ် တွၵ်ႇတၵ်ႉမႃးၼႆၶႃႈၵေႃႈ ၶႆႈၼႄၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ်ၶႃႈၼေႃႈ ပီႈၼွင်ႉႁဝ်းၶဝ် ယႃႇပေယုမ်ႇငၢႆႈၼႆ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ငိုၼ်းတွင်းၼႆႉၵေႃႈ ႁႃယၢပ်ႇၼႃႇၼႆၶႃႈၼႃႇ။ ၵၢၼ်တီႈႁဝ်းၶႃႈ တူဝ်ထူပ်း ပိုတ်ႇဢူၵ်းပိုတ်ႇၸႂ် ၶတ်းၸႂ်လူၺ်ႈတူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ လွင်ႈဝတ်းလွင်ႈဝႆႉၼႆႉၵေႃႈ ဢမ်ႇငၢႆႈ မႅၼ်ႈယဝ်ႉဝႃႈ ပီႈၼွင်ႉႁဝ်းၶဝ် တီႈဢၼ်ဢမ်ႇပႆႇမီးဝႆႉၵပ်းတူဝ် မၢတ်ႈၽူင်တိၼ်လႆႈၸိူဝ်းၼႆႉၼႆၶႃႈၼႃႇ။ မိူဝ်ႈဝႃႈပီႈၼွင်ႉႁဝ်းၶဝ် မီးတိုဝ်ႉတၢင်းၶႃႈၼေႃႈ ႁဵတ်းငၢႆႈဝႃႈၼႆ ႁဵတ်းၼႆၵေႃႈ လီၼႆၶႃႈဢေႃႈၼေႃႈ။ ပေႃးဝႃႈဢမ်ႇမီးဝတ်းဝႆႉၼႆၸိုင် မၼ်းၵေႃႈတေယၢပ်ႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ သင်ဝႃႈ ၶေႃႈၵႂၢမ်းတၢင်းႁၼ်ထိုင် ပီႈၼွင်ႉၶႃႈ ၵေႃႉလႂ်တီႈဝႃႈ မၼ်းတူၵ်းႁူင်တူၵ်းႁၢႆၼႆၶႃႈၼေႃႈ ၵေႃႈယွၼ်းၼွမ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။